ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2120 ၼီႈ၊ ပီၵေႃးၸႃႇ 1387 ၶု၊ ပီၶရိတ်ႉ ဝၼ်းထီႉ 13 လိူၼ်ၸၼ်ႇၼဝႃႇရီႇ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတ ဢွၵ်ႇၵမ်းထူၼ်ႈၼိုင်ႈ။ တီႈဝၢၼ်ႈၼမ်ႉၸမ် သီႇယႅၵ်ႈၾႆးလႅင် ႁိူဝ်းထွၼ် 12 ၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး ၸိုင်ႈထႆး။ ၼႆႉၵေႃႈပဵၼ်တွၼ်ႈၵၢၼ် တီႈဢၼ်ႁဝ်းႁႃး တေလႆႈမႃး ၸၢင်ႈတိုဝ်းၵမ် ဢၼတ်ႉတ ယဝ်ႉၵေႃႈ သပ်းလႅင်းလၢႆးၸၢင်ႈတိုဝ်းၵမ် ၼတ်ႉတဝိပတ်ႉသၼႃႇ ႁွတ်ႈထိုင်မႃး ဝၼ်းထူၼ်ႈသီႇ ၵၢင်ၼႂ်ၸဝ်ႉ 4 မူင်း ထိုင် 6 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉၼႆႉ ႁဝ်းၵေႃႈတေလႆႈဢွၼ်ၵၼ် ယၢင်ႈတၢင်းၶဝ်ႈၸူႉၼိပ်ႉပၢၼ်ႇ ပိၵ်ႉ ပတူ ဢပႄႇသီႇၽုမ်ႇမိ ပိုတ်ႇၽတူၼိပ်ႉပၢၼ်ႇ။ ယွၼ်ႉပိူဝ်ႈၼၼ်လႄႈ လွၵ်းလၢႆးတၢၼ်ႇႁဝ်းတေယၢင်ႈတၢင်းၶဝ်ႈၸူႉၼိပ်ႉပၢၼ်ႇၼၼ်ႉၼႆၵေႃႈ ဢွၼ်တၢင်းသုတ်းၼႆၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ၼၼ်ႉ ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉၼႃႈ ယႃႇပေယွၼ်ႇယၢၼ်းပူၼ်ႉၼႃႈ။ ပေႃးၶဵင်ႈပူၼ်ႉၼႃႈၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ၊ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႈၼႆၵေႃႈ ၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ ၸွင်ႇဝႃႈ သဵၼ်ႈတၢင်းသၢႆၵၢင်ၼၼ်ႉ ဢမ်ႇၶဵင်ႈပူၼ်ႉၼႃႈ ဢမ်ႇယွၼ်ႇယၢၼ်းပူၼ်ႉၼႃႈ။ ဢၼ်ၶဵင်ႈၼၼ်ႉ မၼ်းၸၢင်ႈဢဝ်သတိဢွၼ်ႁူဝ်၊ ဢၼ်ယွၼ်ႇယၢၼ်းၼၼ်ႉၼႆႉ မၼ်းၸၢင်ႈဢဝ်သမႃႇထိဢွၼ်ႁူဝ်။ ဢၼ်ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉၼၼ်ႉ ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်။ ပေႃးၶဵင်ႈပူၼ်ႉၵေႃႈ မိူၼ်ၼင်ႇမၢၵ်ႇလေႃႉ ၶဵင်ႈၸွမ်းၵူၼ်ႈဝူဝ်း၊ ပေႃးယွၼ်ႇယၢၼ်းပူၼ်ႉၼႆၵေႃႈ မိူၼ်ၼင်ႇတူဝ်ဝူဝ်း၊ ပေႃးဢမ်ႇၶဵင်ႈ ယွၼ်ႇယၢၼ်းပူၼ်ႉၼႆၵေႃႈ မိူၼ်ၼင်ႇၵူၼ်းႁေႃႈလေႃႉမၼ်း။ ပေႃးၼၼ် မိူဝ်ႈႁဝ်းတေဢွၵ်ႇၶၢဝ်းတၢင်းၼၼ်ႉၼႆၵေႃႈ ႁဝ်းႁၢင်ႈႁႅၼ်းလေႃႉ ႁၢင်ႈႁႅၼ်းဝူဝ်းႁဝ်းဝႆႉလီလီယဝ်ႉ ပၼ်မၼ်းၵိၼ်ၼမ်ႉၵိၼ်ယိူဝ်ႈယႃႈ ႁဵပ်ႈလွႆးယဝ်ႉၼႆလႄႈ ႁဝ်းၵေႃႈလူဝ်ႇဝႆႉၸႂ်မိူၼ်ၼင်ႇၵူၼ်းႁေႃႈမၼ်းၼႆႉ ၽြႃးပဵၼ်ၸဝ်ႈဝႃႈ ဝႆႉၸႂ်မိူၼ်ၼင်ႇၵူၼ်းႁေႃႈလေႃႉဝူဝ်းၼႆႉ မၸ်ႉၸျိမယွတ်ႈတႃႇ သဵၼ်ႈတၢင်းသၢႆၵၢင်။ ၵူၺ်းၵႃႈ ဢၼ်တေဢွၵ်ႇၶၢဝ်းတၢင်းၼၼ်ႉၼႆႉၵေႃႈ တေလႆႈမီးပဝ်ႉမၢႆ တေလႆႈမီးလွင်ႈတၢင်းယိူင်းဢၢၼ်း။ ၼႂ်းပဝ်ႉမၢႆ ၼႂ်းလွင်ႈတၢင်းယိူင်းဢၢၼ်းၼၼ်ႉၼႆႉ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ ၼႆႉၵေႃႈ ပဵၼ်ႁိုဝ်မႃးၵေႃႈယဝ်ႉယႃႇ ႁဝ်းလူဝ်ႇထိင်းဝူဝ်းၼၼ်ႉလီလီ ၼင်ႇႁိုဝ်လႄႈ မၼ်းတေဢမ်ႇၵိုတ်း ဢမ်ႇလိုဝ်ႈ ဢမ်ႇသဝ်း ၼင်ႇႁိုဝ်လႄႈ မၼ်းတေဢမ်ႇၶၢင်ႉဢမ်ႇၶမ်ၼၼ်ႉ တေလႆႈသိုပ်ႇယၢင်ႈတၢင်းၵႂႃႇ တေႃႇထိုင်ပေႃးႁွတ်ႈတၢင်းယိူင်းဢၢၼ်း ဢထိထၢၼ်ႇၶွင်ႁဝ်းၼၼ်ႉ ၼင်ႇႁိုဝ်ပေႃးတေဢမ်ႇလူႉဢမ်ႇလႅဝ်ၵွႆၵႂႃႇၼၼ်ႉ ဝႃႈဢမ်ႇမႅတ်ႈၼႆၵေႃႈ ယႃႇပေႁဝ်းသုမ်းတိုၼ်း။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိူဝ်ႈလူဝ်ႇယၢၼ်ႇပိင်ႇၺႃႇ ထွမ်ႇၶဝ်ႈၸႂ်လီလီ ဢဝ်ဢိတ်းဢိတ်း သၢင်ႈတိုဝ်းၵမ်ၼမ်ၼမ်ၼႆ လပ်းတႃၼိူဝ်ႉ ပႃႇတႃႇၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၶဝ်ဝူၼ်ႉဝႃႈၵိူတ်ႇ ဢွၵ်ႇၼႆၶဝ်ဝူၼ်ႉဝႃႈတၢႆ။ ၶဝ်ႈၼႆၵေႃႈ ဝူၼ်ႉဝႃႈပဵၼ်၊ ဢွၵ်ႇၼႆၵေႃႈ ဝူၼ်ႉဝႃႈလူႉ၊ ပွင်ႇၼႆၵေႃႈ ဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆၵေႃႈ ဝူၼ်ႉဝႃႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွင်ႈလွင်ႈလၢႆလၢႆၵူၺ်း ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ။ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ၶွင်ႁဝ်း မီးႁဝ်း တီႈဢၼ်ႁဝ်းတေၵႂႃႇၸီႉသင်ႇလႆႈ ဢုပ်ႉပိူင်ႇၽွင်းငမ်းလႆႈၼႆ။ တေႃႈၼင်ႇတူဝ်ႁဝ်းၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ယူႇဢသၢၵ်ႈႁဝ်းၵေႃႈၼမ်မႃး ၵႄႇမႃး တင်းထဝ်ႈတင်းပဵၼ်ၵေႃႈၼမ်မႃး။ ၵမ်းလိုၼ်းသုတ်းမႃးၼႆႉၵေႃႈ တိုၼ်းတေလွင်ႈၸူးလွင်ႈတၢင်းတၢႆမၼ်ႈမၼ်ႈ လိူဝ်သေတၢႆၼႆႉ ဢမ်ႇမီးဢၼ်လႂ်ထႅင်ႈတၢင်းၼႃႈၼႆႉ။ ၵွပ်ႈပိူဝ်ႈၼၼ် ဝၼ်းၼိုင်ႈၵေႃႈဝၼ်းၼိုင်ႈ ဝူင်ႈၼိုင်ႈၵေႃႈဝူင်ႈၼိုင်ႈ လိူၼ်ၼိုင်ႈၵေႃႈလိူၼ်ၼိုင်ႈ ပီၼိုင်ႈၵေႃႈပီၼိုင်ႈ ႁဝ်းတိုၼ်းတေလႆႈတၢႆ။ ဢၼ်ၼႆႉၵေႃႈ ႁႂ်ႈႁဝ်းႁူႉတူဝ်ယူႇသေႇသေႇ ႁႂ်ႈႁဝ်းႁူႉတိုၼ်ႇယူႇ ၵွပ်ႈပိူဝ်ႈမၼ်းတိုၼ်းတေဢမ်ႇပူၼ်ႉလွတ်ႈလႆႈၼင်ႇၵဝ်ႇ။ ယွၼ်ႉပိူဝ်ႈၼၼ်ၼႆႉ ၸွင်ႇဝႃႈ လွင်ႈတၢင်းၵူဝ်ၸဵပ်း ၵူဝ်တုၵ်ႉၶၼၼ်ႉၼႆႉၵေႃႈ မၼ်းၵေႃႈဢမ်ႇပိူင်ႈ မိူၼ်ၼင်ႇႁဝ်းၵူဝ်တၢႆၼၼ်ႉၼႃႇ။ လွင်ႈဝႃႈတၢႆၼႆႉ မၼ်းဝႆးမၼ်းၽႂ်းၼႃႇ တီႈတႄႉမၼ်းၵေႃႈဢမ်ႇလီၵူဝ်သင်ဢႃႈ။ ဢၼ်တႃႇလီၵူဝ်ထႅင်ႈၼၼ်ႉ တႃႇႁဝ်းတေလႆႈၵိူတ်ႇထႅင်ႈ မၼ်းတေလႆႈၶၢမ်ႇဝေႇတၼႃႇ တုၵ်ႉၶၶၢၼ်ၸႂ် ၼႂ်းၶၢဝ်းတၢင်း 9 လိူၼ် 10 လိူၼ် လုမ်းလုမ်း။ ဢၼ်ၼႆႉ ႁဝ်းမႃးၼင်ႈတြႃးၵူၺ်းတႄႉ ပေႃးႁဝ်းပွင်ႇၸႅင်ႈလႅင်းသႂ်လီငၢမ်းတႄႉၼႆၸိုင် လႆႈဝႃႈမၼ်းဢမ်ႇပေႃးလီၵူဝ်သင်။ ပေႃးႁဝ်းမီးပိုၼ်ႉထၢၼ်ၽိုၵ်းဝႆႉယူႇၼႆၵေႃႈ ၸႂ်ႁဝ်းဢမ်ႇမၢင်ႇဝိူဝ်ႈ။ ပေႃးဢမ်ႇပဵၼ်ၼၼ်ၼႆ ၸႂ်မၼ်းၼႆႉ တေဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆၵေႃႈ ပိူဝ်ႈမၼ်းဢမ်ႇၶၢမ်ႇဝေႇတၼႃႇ ဢမ်ႇၶၢမ်ႇတုၵ်ႉ ဢမ်ႇၶၢမ်ႇၸဵပ်း။ ပေႃးမၼ်းဢမ်ႇၶၢမ်ႇတုၵ်ႉ ဢမ်ႇၶၢမ်ႇၸဵပ်းၼႆၵေႃႈ မၼ်းႁႃတီႈၵိူတ်ႇထႅင်ႈ။ ပေႃးမၼ်းၶၢမ်ႇၸဵပ်း ၶၢမ်ႇတုၵ်ႉၶလႆႈၼႆၵေႃႈ ၼႃႇ မၼ်းတေဢမ်ႇၵိူတ်ႇထႅင်ႈၼၼ်ႉ မၼ်းဢမ်ႇႁႃတၢင်းၵိူတ်ႇမၼ်း။ ဢၼ်ႁဵတ်းႁႂ်ႈႁဝ်းတေလႆႈၵိူတ်ႇထႅင်ႈၼၼ်ႉၵေႃႈ ပိူဝ်ႈႁဝ်းဢမ်ႇၶၢမ်ႇ ဢၼ်ႁဝ်းဢမ်ႇၶၢမ်ႇၼၼ်ႉၼႃႇ ဢၼ်ႁဝ်းဢမ်ႇယိူၼ်ႉလႆႈၼၼ်ႉၼႃႇ မၼ်းတေႁဵတ်းႁႂ်ႈတၼ်ႁႃ ၵႂၢမ်းယၢၵ်ႇလႆႈၶႂ်ႈပဵၼ်ၼၼ်ႉ ၵႂၢမ်းယိုတ်းမၼ်ႈထိုဝ်မၼ်ႈ ၵႂၢမ်းယိုတ်းယပ်းၵပ်းမၼ်ႈဝႆႉ ဝႃႈပဵၼ်ႁဝ်းမီးႁဝ်းၼႆႉ မၼ်းတေၵိူတ်ႇၼမ်ယဝ်ႉၼမ်ထႅင်ႈ။ ၵွပ်ႈပိူဝ်ႈၼၼ်ၼႆ တႃႇဢၼ်လီ ႁဵတ်းႁႂ်ႈႁဝ်းဝဝ်လူင်း ႁဵတ်းႁႂ်ႈမၼ်းယွမ်းလူင်းၼၼ်ႉ ႁဝ်းၵေႃႈတေလႆႈပိုင်ႈဢိင်လိူဝ်သေ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း ၼႆႉ ဢၼ်ၼႆႉၵေႃႈပိူင်ၼိုင်ႈ။ ၼၼ်ႉၵေႃႈ မိူၼ်ႁဝ်းႁေႃႈၵႃးႁေႃႈလူတ်ႉၼၼ်ႉၼႃႇ တူဝ်ႁဝ်းၼႆႉ မၼ်းမိူၼ်ၼင်ႇၵႃးဝႆႉၼၼ်ႉၵေႃႈ မိူဝ်ႈႁဝ်းႁၢင်ႈႁႅၼ်းတေဢွၵ်ႇၶၢဝ်းတၢင်းၼၼ်ႉၼႆၵေႃႈ ႁဝ်းၵေႃႈတူၺ်းလီလီဝႃႈ ဢီႈသင်မၼ်းၵွႆ လူမ်းမီးဢမ်ႇမီး ၼွတ်ႉလူမ်ဢမ်ႇလူမ် ၼမ်ႉမၼ်းမီးဢမ်ႇမီးၼႆၵေႃႈ ႁဝ်းၵေႃႈႁၢင်ႈႁႅၼ်းလဵပ်ႈလွႆႉ။ ဢၼ်ဝေႇတၼႃႇဢၼ်ၸဵပ်းၼၼ်ႉၼႆၵေႃႈ မၼ်းမိူၼ်ၼင်ႇၼမ်ႉမၼ်းၼႃႇ။ ပေႃးဢမ်ႇမီးၼမ်ႉမၼ်းၵေႃႈ ၵႂႃႇၵေႃႈဢမ်ႇၸၢင်ႈၵႂႃႇလႆႈ။ ဢၼ်ၸဵပ်းၼႆႉ မၼ်းမိူၼ်ၼမ်ႉမၼ်းၼႆႉ။ ပေႃးၼမ်ႉမၼ်းမၼ်းလီၼႆၵေႃႈ မၼ်းၸဵဝ်းထိုင်ဝႆး ၵႃးၵေႃႈဢမ်ႇလႅဝ်ငၢႆႈငၢႆႈ။ ၵွပ်ႈပိူဝ်ႈၼၼ် ပေႃးယင်းတိုၵ်ႉမီးၸဵပ်းယူႇတႄႉၼႆၵေႃႈ ပွင်ႇဝႃႈ ႁဝ်းမီးသုၼ်ႇလႆႈသုၼ်ႇပဵၼ် တႃႇတေႁဵတ်းၵၢၼ်တြႃးလႆႈ။ ၸႂ်ႁဝ်းၼၼ်ႉၵေႃႈ မိူၼ်ၵူၼ်းႁေႃႈမၼ်းၼႃႇ။ ၼႆႉႁဝ်းၽွမ်ႉမၼ်းၼႃႇၼႆႉ လူတ်ႉၵေႃႈမီး ၼမ်ႉမၼ်းၵေႃႈမီး ၵူၼ်းႁေႃႈၵေႃႈမီး ၵူၺ်းၵႃႈ မိူဝ်ႈႁဝ်းဢမ်ႇပႆႇႁူႉၸၵ်းသဵၼ်ႈတၢင်းသၢႆတၢင်းမၼ်းတိူဝ်ႉၼၼ်ႉၼႆၵေႃႈ ႁဝ်းတေလႆႈၽိုၵ်းဢဝ်ၼႃႇ။ ၼင်ႇႁဝ်းတေမေႃႁေႃႈၵႃးလီ ႁဝ်းတေလႆႈၵႂႃႇၽိုၵ်း ၼင်ႇႁဝ်းပေႃးတေလႆႈဝႂ်ၶပ်းၶီႇၼၼ်ႉၼႃႇၼေႃႈ။ ၵႂၢမ်းမၢၼ်ႈႁဝ်းဝႃႈ ယိၼ်ႇမွင်းၼၼ်ႉၼႃႇ။ ၵႂၢမ်းထႆးၼႆႉ ႁဝ်းဝႂ်ၶပ်းၶီႇ ၼႃႇ။ ၼင်ႇႁဝ်းပေႃးတေလႆႈဝႂ်ၶပ်းၶီႇ ၼင်ႇႁဝ်းပေႃးတေၶျမ်းၼၢၼ်းလႄႈ ပေႃးတေႁေႃႈႁႂ်ႈမၼ်းပဵၼ်ၼၼ်ႉၼႆၵေႃႈ ႁဝ်းၵေႃႈတေလႆႈၽိုၵ်းၼၼ်ႉၼႃႇ။ တေလႆႈမႃးၽိုၵ်းၽွၼ်ႉ တေလႆႈႁဵတ်းၸိူဝ်းၵႂႃႇ ၼႆႉႁဝ်းၽွမ်ႉယူႇယဝ်ႉ။ ၼႆႉ ၵွပ်ႈပိူဝ်ႈၼၼ်ၼႃႇ မၼ်းပေႃးတေၵႂႃႇငၢႆႈမႃးလူမ် တေလႆႈၶိုၼ်ႈလွႆၸိူင်ႉႁိုဝ် တေလႆႈလူင်းလွႆၸိူင်ႉႁိုဝ် တေလႆႈၵိုတ်းၸိူင်ႉႁိုဝ် တေလႆႈလဵဝ်ႉသၢႆႉႁႃႉ လဵဝ်ႉၶႂႃ တေလႆႈၵႂႃႇသိုဝ်ႈသိုဝ်ႈ ၼႆၵေႃႈ မိူၼ်ႁဝ်းမႃးၽိုၵ်းမိူဝ်ႈလဵဝ် မၼ်းပေႃးတေၶိုၼ်ႈၵႂႃႇတိၵ်းတိၵ်း တေၵႂႃႇတၢင်းၼႃႈတိၵ်းတိၵ်းလႄႈ ဢမ်ႇပွၵ်ႈၶိုၼ်းတၢင်းလင်ၼၼ်ႉ။ ပေႃးပွၵ်ႈၶိုၼ်းတၢင်းလင်ၼႆ ပေႃးဢဝ်ၵႂၢမ်းယူဝ်းယူဝ်းဝႃႈ တေဢၢပ်ႈမိူၼ်ၼင်ႇ မၼ်းတုမ်ႉတိူဝ်ႉသင်ဢႃႈ။ ၵူၺ်းၵႃႈ ပေႃးဢဝ်ၵႂၢမ်းလိုၵ်ႉလိုၵ်ႉဝႃႈတႄႉ မိူၼ်ႁဝ်းပွၵ်ႈၶိုၼ်းၵဝ်ႇ။ တၢင်းလင်ႁဝ်းၼၼ်ႉ ပဵၼ်သင်လႃႇ၊ ပဵၼ်ဢပႄႇသီႇၽုမ်ႇမိ၊ ပဵၼ်သတ်းတိရိတ်ႉသၢၼ်ႇ ပိတ်ႉတႃႇ သုရၵၢႆႇ ၼႃးရၢႆး ၼၼ်ႉၼႃႇ ပဵၼ်ႁိူၼ်းၵဝ်ႇ ပဵၼ်တီႈယူႇၵဝ်ႇ ပဵၼ်ႁိူၼ်းတႄႉႁဝ်းၼႆႉ ပဵၼ်တီႈၼၼ်ႈၼႃႇ။ လႄႈ ၼင်ႇႁိုဝ်ႁဝ်းတေဢမ်ႇပွၵ်ႈႁိူၼ်းၵဝ်ႇ ၼင်ႇႁဝ်းတေပဵၼ်ၵေႃႉဢၼ်တူဝ်းတွၼ်း လႄႈ ၵႂႃႇတၢင်းၼႃႈလႆႈၼၼ်ႉၵေႃႈ ႁဝ်းၵေႃႈ ၼင်ႇႁိုဝ်ပေႃးတေပွင်ႇ တေႁူႉ လွၵ်းလၢႆးတႃႇတေၵျၢင်ႉတိုဝ်းၵမ်ၼၼ်ႉၼႆၵေႃႈ ပိူင်လူင်မၼ်းတႄႉ ႁႂ်ႈႁဝ်းလူဝ်ႇႁူႉဝႃႈ ၵူႈၸိူဝ်ႉၵူႈသၢမ်သႅၼ်းပိူင်ၼၼ်ႉ ပဵၼ်ဢၼ်ၸူဝ်ႈၵႅပ်ႉၸူဝ်ႈၶၢဝ်း တီႈဢၼ်ႁဝ်းတေလႆႈပိုင်ႈဢိင်ဢႃႇသႆႇယူႇ။ ၵူၺ်းၵႃႈ ပေႃးမၼ်းဢမ်ႇမီးမၼ်းၼႆၵေႃႈ ဢမ်ႇၸၢင်ႈၵႂႃႇၼင်ႇၵဝ်ႇ။ ပိုင်ႈဢိင်လိူဝ်သေ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉၵေႃႈ ဢမ်ႇပႆႇႁူႉ ဢမ်ႇပႆႇၵိူတ်ႇသင်ႇဝေႇၵတြႃး ဢမ်ႇပႆႇၵိူတ်ႇၵႂၢမ်းဢိမ်ႇ ၵႂၢမ်းမိူဝ်ႇ ၵႂၢမ်းၼၢႆႇ။ ဢဝ်လွင်ႈတၢင်းဢၼ်ဢိမ်ႇမိူဝ်ႇၼၢႆႇ ဢဝ်လွင်ႈတၢင်းသင်ႇဝေႇၵတြႃးၼၼ်ႉယဝ်ႉလႄႈ မၼ်းၸင်ႇလႆႈမီးလွင်ႈတၢင်းၶတ်းၸႂ်ၵိူတ်ႇၶိုၼ်ႈမႃး။ ပေႃးဢမ်ႇမီးသင်ႇဝေႇၵတြႃး ဢမ်ႇမေႃဢိမ်ႇမိူဝ်ႇၸႃႉၼၼ်ႉၼႆၵေႃႈ ထၢင်ႇဝႃႈ မၼ်းပဵၼ်လွင်ႈဢၼ်ပျေႃႇဢၼ်မူၼ်ႈသိူဝ်း ထၢင်ႇဝႃႈ မိူၼ်ၼင်ႇတီႈမၼ်ႈၵိုမ်း တီႈဢမ်ႇမေႃထဝ်ႈ မေႃပဵၼ် မေႃတၢႆႁေပွၵ်ႈ ထၢင်ႇဝႃႈမၼ်းပဵၼ်သုၶယူႇတိၵ်းတိၵ်း၊ ထၢင်ႇဝႃႈမၼ်းပဵၼ်ၵဝ်ယူႇတိၵ်းတိၵ်း၊ ထၢင်ႇဝႃႈၵဝ်ဢုပ်ႉပိူင်ႇၽွင်းငမ်းမၼ်းလႆႈယူႇတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းမႃးၽိုၵ်းတူၺ်းၽိုၵ်းႁူႉဝႆႉ ၼင်ႇႁိုဝ်မၼ်းတေၸဵဝ်းမႃး ၼင်ႇႁိုဝ်လႄႈမၼ်းတေၸဵဝ်းႁူႉ ၼင်ႇႁိုဝ်လႄႈမၼ်းတေၸဵဝ်းႁၼ်ၼၼ်ႉၼႆၵေႃႈ ၼင်ႇႁိုဝ်မၼ်းပေႃးတေၸဵဝ်းႁၼ်ၸဵဝ်းႁူႉ ဝႃႈၼၼ်သင် ႁၼ်သင်ႁူႉသင်လႃႇ ႁၼ်သဵတ်ႈၸႃႇတြႃး။ သဵတ်ႈၸႃႇၼၼ်ႉ ပွင်ႇဝႃႈ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ၊ ထမ်ႇမတြႃး ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ဢၼ်ၸႅတ်ႈဢၼ်ၸၢင်ႇ ဢၼ်ၸႅတ်ႈလိူဝ်သေ ဢၼ်ႁဝ်းႁၼ်သဵတ်ႈၸႃႇၼႆႉ မၼ်းဢမ်ႇမီးဢၼ်လႂ်ထႅင်ႈ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈႁဝ်းၵေႃႈ ယွင်ႈယေႃး ပေႃးၵေႃႉလႂ်ႁၼ်သဵတ်ႈၸႃႇတြႃးၼၼ်ႉၼႆၵေႃႈ ပွင်ႇဝႃႈ ၵေႃႉၼၼ်ႉ မၼ်းတေႁၼ်တြႃး။ ပေႃးၵေႃႉလႂ်ၶၢပ်ႈလႆႈသဵတ်ႈၸႃႇတြႃး ႁူႉၸၵ်းသဵတ်ႈၸႃႇတြႃး ယွမ်းႁပ်ႉသဵတ်ႈၸႃႇတြႃးလႆႈယဝ်ႉၼႆလႄႈ ၵေႃႉၼၼ်ႉၵေႃႈ ၶိုၼ်းတေႁၼ်ၵဝ်ၵူၺ်းၼႆ။ ၸင်ႇဝႃႈ ႁဝ်းလူဝ်ႇႁႃၶိုၼ်းဢၼ်ၸႅတ်ႈဢႃႈ တီႈမၼ်းယူႇၼႂ်းတူဝ်ၼႂ်းၸႂ် ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ ၸႅတ်ႈလိူဝ်ဢၼ်ၼႆႉၵေႃႈဢမ်ႇမီး။ ဢမ်ႇၸႂ်ႈဝႃႈ ဢၼ်မျၢတ်ႈဢၼ်သင်လႄႈ မၼ်းမီးတီႈၼၼ်ႈတီႈၼႆႈ ပေႃးဢမ်ႇၵႂႃႇတီႈၼၼ်ႈတီႈၼႆႈတႄႉ မၼ်းမျၢတ်ႈ မၼ်းၸႅတ်ႈ ဢမ်ႇၸႂ်ႈ။ ဢၼ်ၸႅတ်ႈတႄႉ သေတီႈမၼ်းပေႃးယူႇၼႂ်းတူဝ်ႁဝ်းယူႇယဝ်ႉ။ ၼင်ႇႁိုဝ်လႄႈ ႁဝ်းပေႃးလီပိုတ်ႇ မၼ်းၵေႃႈဢမ်ႇၸႂ်ႈယူႇၵႆဢႃႈ မၼ်းယူႇၸမ်ႁဝ်းၼႆႉ ပေႃးႁဝ်းႁဵတ်းမိူဝ်ႈလႂ်ၵေႃႈ မၼ်းတိုၼ်းလီပေႃႇၶိုၼ်ႈမႃးမိူဝ်ႈၼၼ်ႉ။ ၵွပ်ႈပိူဝ်ႈၼၼ် ဢၼ်ၸႅတ်ႈလိူဝ် ဢၼ်ႁဝ်းလႆႈမႃးႁၼ်သဵတ်ႈၸႃႇတြႃးၼၼ်ႉၼႃႇ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈလိူဝ်ပိူၼ်ႈ ဢၼ်တွၼ်းၵႄႈလိူဝ်ပိူၼ်ႈတင်းသဵင်ႈ ၼႂ်းသၸ်ႉၸဝႃႇလႃႇ တင်းမူတ်းတင်းသဵင်ႈၼႆႉ တႃႇတေႁႂ်ႈမၼ်းတဵမ်ထူၼ်ႈလိူဝ်သေ ဢၼ်ပဵၼ်ၵူၼ်းၼႆႉ ဢမ်ႇမီး။ ၽီၵေႃႈဢမ်ႇတဵမ်ထူၼ်ႈ သၢင်ၵေႃႈဢမ်ႇတဵမ်ထူၼ်ႈ။ လွင်ႈတၢင်းသဵတ်ႈၸႃႇတြႃးၼႆႉ မၼ်းဢမ်ႇမီးဢရသႃႇ မိူၼ်ၼင်ႇၵူၼ်းဝႃႈ။ ၵွပ်ႈပိူဝ်ႈၼၼ်ၼႆႉ ၽြႃးပဵၼ်ၸဝ်ႈၵူႈသူသူၼၼ်ႉ ၸင်ႇတေလႆႈမႃးၵိူတ်ႇၼႂ်းမိူင်းၵူၼ်းၼၼ်ႉ။ ၽြႃးပဵၼ်ၸဝ်ႈၵိူတ်ႇမိူင်းၽီဝႃႈ လႆႈတြႃးတီႈမိူင်းၽီဝႃႈ ဢမ်ႇမီး။ ၵေႃႈဢမ်ႇပႆႇယၢမ်ႈယိၼ်းတီႈလႂ်တိူဝ်ႉ။ ပၸ်ႉၸေႇၵပုတ်ႉထၶဝ်ၸဝ်ႈၼၼ်ႉၼႆႉ တေလႆႈသၢင်ႈပႃႇရမီႇ တေလႆႈမႃးပဵၼ်ပၸ်ႉၸေႇၵပုတ်ႉထၵေႃႈ တီႈမိူင်းၶူင်းၵၢင်ၼႆႉ။ မႁႃႇသႃႇဝၵ ဢၵ်ႉၵရသႃႇဝၵလႄႈသင် ပၵတိသႃႇဝၵလႄႈသင်ၼႆႉၵေႃႈ သမ်ႉၶိုၼ်းတေလႆႈမႃးလႆႈ ၼႂ်းမိူင်းၶူင်းၵၢင်ၼႆႉ တေလႆႈမႃးသၢင်ႈထႅင်ႈပႃႇရမီႇ တီႈဢၼ်မိူင်းၶူင်းၵၢင်။ ၵွပ်ႈပိူဝ်ႈၼၼ်ၼႆႉ မၼ်းတဵမ်ထူၼ်ႈလီဢႃႈ၊ ဢင်ႇၵႃႇလၵ်ႉၶၼႃႇ 32 ၵေႃႈ တဵမ်ထူၼ်ႈလီ။ လွင်ႈတၢင်းၸဵပ်းသႅပ်ႇ မႆႈႁွၼ်ႉၵႅၼ်ႇ လွင်ႈတၢင်းတုၵ်ႉၶၶၢၼ်ၸႂ်ၼႆႉၵေႃႈ မၼ်းႁပ်ႉလီ ႁူႉလီ၊ မၼ်းၸင်ႇတေၵိူတ်ႇသင်ႇဝေႇၵ လီလီငၢမ်းငၢမ်းလႆႈၼၼ်ႉ။ လိူဝ်သေၼၼ်ႉၼႆႉ တေႁႂ်ႈတဵမ်ထူၼ်ႈလိူဝ် ဢၼ်ၵိူတ်ႇၼႂ်းမိူင်းၶူင်းၵၢင်ၼႆႉ ဢမ်ႇမီးဢၼ်လႂ်ထႅင်ႈ။ ၵွပ်ႈပိူဝ်ႈၼၼ် ႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉၼႆၸိုင် ယႃႇပေထၢင်ႇလဵၵ်ႉၵူၼ်း။ ႁဝ်းမျၢတ်ႈလိူဝ်သေ ၵူႈၽဝပုင်ႇ ၵွပ်ႈပိူဝ်ႈႁဝ်းမီးသုၼ်ႇလႆႈသုၼ်ႇပဵၼ် ၶႂ်ႈပဵၼ်သင်ၵေႃႈ လႆႈမႃးႁဵတ်းဢဝ်ၼႂ်းမိူင်းၶူင်းၵၢင်ၼႆႉ။ တွၼ်ႈၼင်ႇလူၵ်ႈၵုၼ်တဵၼ်ႁဝ်းယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ၽြႃးပဵၼ်ၸဝ်ႈပွင်ႉမႃးပဵၼ်သီႇသူၼႃႇ။ ႁဝ်းၵေႃႈႁမ်ႉၵႂႃႇယူႇတီႈလႂ်ၸွၵ်းလႂ်ၸဵင်ႇလႂ်ၵေႃႈဢမ်ႇႁူႉ။ ၽြႃးပဵၼ်ၸဝ်ႈတႄႉၵေႃႈဝႃႈ ပုတ်ႉထၶမ်းၽြႃးပဵၼ်ၸဝ်ႈၶဝ်လႄႈသင် မႁႃႇသႃႇဝၵ ဢၵ်ႉၵရသႃႇဝၵၶဝ်ၸဝ်ႈၼၼ်ႉလႄႈသင်ၼႆႉ တီႈဢၼ်ပူၼ်ႉၵႂႃႇၶဝ်ႈသူၼ်မႁႃႇၶမ်းၵႂႃႇၼႆႉ ၼမ်လိူဝ်သေမဵတ်ႉႁိၼ်မဵတ်ႉသၢႆးၼႂ်းၼမ်ႉမႁႃႇသမုတ်ႉတရႃႇ ၼမ်ပေႃးတၢၼ်ႇၼၼ်ႉသေတႃႉၼႆၵေႃႈ ႁဝ်းသမ်ႉၵိုတ်းၵႂႃႇၵိုတ်းၵႂႃႇၶၢင်ႉဝႆႉတီႈလႂ်ၵေႃႈဢမ်ႇႁူႉ။ ပွင်ႉမၼ်းၼမ်ပေႃးတၢၼ်ႇၼၼ်ႉၵေႃႈ ပေႃးႁဝ်းလႆႈထူပ်းလႆႈၺႃး လႆႈၸၢင်ႈတိုဝ်းၵမ် လႆႈထွမ်ႇ ဢဝ်ၶေႃႈသင်ႇၵႂၢမ်းသွၼ်မၼ်းၸဝ်ႈၼႆႉ ယၢင်ႈၸွမ်းသဵၼ်ႈတၢင်းမၼ်းၸဝ်ႈၼႆတႄႉၵေႃႈ ႁဝ်းၵေႃႈတေဢမ်ႇထူပ်းၺႃးၵၼ်ၼႃႇ။ ၵႂႃႇၽႂ်ၵႂႃႇမၼ်းၼႃႇ ၵွပ်ႈပိူဝ်ႈႁဝ်းလိူဝ်ၵႂၢမ်းဝႃႈယၢပ်ႇ ၵွပ်ႈပိူဝ်ႈႁဝ်းတိုၵ်ႉမိူဝ်ႈၵူၺ်းလႄႈ ႁဝ်းၵေႃႈယူႇၸွၵ်းလႂ်ၸဵင်ႇလႂ်ၵေႃႈဢမ်ႇႁူႉ။ ၵွပ်ႈပိူဝ်ႈၼၼ် ၼႂ်းၽဝၸၢတ်ႈပၢၼ်ၼႆႉၼႆႉ ပဵၼ်ဢၼ်သၢင်ႇထုၵ်ႇတႄႉတႄႉယဝ်ႉၼႆလႄႈ ဢၼ်ႁဝ်းလႆႈမႃးထွမ်ႇမႃးငိၼ်း ၼႂ်းတြႃးသဵတ်ႈၸႃႇ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈယူႇၼႆႉ ႁႂ်ႈႁဝ်းပေႃးမေႃဢိမ်ႇမေႃမိူဝ်ႇမေႃၸၢၼ်ႈ ဢႃႇယုဢသၢၵ်ႈၵူၼ်းၵေႃႈ မၼ်းဢမ်ႇၸႂ်ႈတေယၢဝ်းၵႃႈႁိုဝ် တူဝ်လဵၵ်ႉမိုဝ်းဢွၼ်ႇၵမ်းလဵဝ်ၵၼ်ၼႃႇ ပေႃးတေဢဝ်တႅၵ်ႈမိူင်းၽီမိူင်းသၢင်ၶႅၼ်းႁၢႆႉ။ ႁဝ်းဝႃႈ ၼႂ်း 1 ဝၼ်း ၸတုမႁႃႇရႃႇၸေႇၵၼၼ်ႉ ပေႃးပဵၼ်ဢႃႇယု 50 ပီမိူင်းႁဝ်းၼႃႇ။ ၼႂ်း 1 ဝၼ်း ၶွင်မိူင်းတႃႇဝတိင်ႇသႃႇၼၼ်ႉၼႆႉ ပေႃးပဵၼ်ယူႇ ဢသၢၵ်ႈ 100 ပီ မိူင်းႁဝ်းၼႃႇ။ ယႃႇမႃႇၼၼ်ႉၼႆႉ ပေႃးပဵၼ်ဢသၢၵ်ႈ 100 ပီယူႇ 200 ပီယူႇ မိူင်းႁဝ်းၼႃႇ 1 ဝၼ်းၶဝ်ၼၼ်ႉ။ တုသိတႃႇၼႆႉ 1 ဝၼ်းၶဝ်ၼႆႉ ပေႃးပဵၼ်ယူႇ 400 ပီ မိူင်းႁဝ်းၼႃႇ။ ၼိမ်ႇမႃႇၼရတိၼၼ်ႉၼႆႉ 1 ဝၼ်းၶဝ်ၼႆႉ ပေႃးပဵၼ် 800 ပီ မိူင်းႁဝ်းၼႃႇ။ ပရိၼိမိတသဝတိၼႆႉ 1 ဝၼ်းၶဝ်ၼႆႉ ပေႃးပဵၼ်ယူႇ 1600 ပီ မိူင်းႁဝ်းၼႃႇ တူၺ်းလူး ၼမ်ပေႃးတၼ်းၼၼ်ႉ။ ၸူဝ်ႈဢၼ်ႁဝ်းယူႇမိူဝ်ႈလဵဝ်ၼႆႉ ဢသၢၵ်ႈၵေႃႈ တေဢမ်ႇတဵမ်ပၢၵ်ႇ၊ ပေႃးတဵမ်ၵေႃႈ မၼ်းဢမ်ႇၶႂ်ႈႁူႉသင်ယဝ်ႉ။ ပေႃးပူၼ်ႉ 70 80 ယဝ်ႉၵေႃႈ မၼ်းဢမ်ႇၶႂ်ႈႁူႉသင်ယဝ်ႉဢႃႈ။ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး။ ၵွပ်ႈပိူဝ်ႈၼၼ် ၶၢဝ်းယၢမ်းႁဝ်းၼႆႉ မၼ်းပွတ်းလူင်း ပွတ်းလူင်း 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 တိၵ်းတိၵ်းဢႃႈ။ မၼ်းဢမ်ႇၸႂ်ႈယၢဝ်းၶိုၼ်ႈ။ ၵွပ်ႈပိူဝ်ႈၼၼ် မိူဝ်ႈႁဝ်းယင်းတိုၵ်ႉၼုမ်ႇတိုၵ်ႉၵမ် မိူဝ်ႈယင်းပဵၼ်ဢယွႆႇဢၼ်သၢင်ႇထုၵ်ႇတႄႉၵေႃႈ မၼ်းဢမ်ႇၸႂ်ႈလိူၵ်ႈ။ ထဝ်ႈမႃးၵေႃႈႁဵတ်း ဢသၢၵ်ႈၼမ်မႃးၵေႃႈႁဵတ်း ဢမ်ႇၸႂ်ႈဢေႃႈ။ မိူဝ်ႈႁဝ်းယင်းတိုၵ်ႉမီးဝႃႇမီးႁႅင်းၼႆႉ မၼ်းမီးသုၼ်ႇလႆႈသုၼ်ႇပဵၼ် ဢၼ်ထုၵ်ႇလီႁဵတ်းၵၼ် ထုၵ်ႇလီၵျၢင်ႉတိုဝ်းၵမ်ၵူႈၵေႃႉ။ ၽြႃးပဵၼ်ၸဝ်ႈၵေႃႈ ဢမ်ႇႁၢမ်ႈႁႄႉဝႆႉဝႃႈ ဢသၢၵ်ႈဢမ်ႇပႆႇၵႄႇ ဢမ်ႇပႆႇထဝ်ႈၼႆႉ ႁဵတ်းတြႃးဢမ်ႇလႆႈဝႃႈၼႆ မၼ်းဢမ်ႇၸႂ်ႈလူး။ တေႃႈၼင်ႇမိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ ၸဝ်ႈရႁၢၼ်းတႃႇပိူၼ်ႈၵေႃႈ မီးတင်းၼမ်၊ ဢသၢၵ်ႈ 7 ၶူပ်ႇၵေႃႈ ပိူၼ်ႈပေႃးပဵၼ်ရႁၢၼ်းတႃႇဢဝ်ၼႃႇ။ မိူၼ်ၼင်ႇၸဝ်ႈသိမ်ႇပရိၶဝ်ၸိူဝ်းၼႆႉ၊ မိူၼ်ၼင်ႇၸဝ်ႈတိသၶဝ်ၸိူဝ်းၼႆႉ၊ မိူၼ်ၼင်ႇၸဝ်ႈပၼ်ႇတိတၶဝ်ၸိူဝ်းၼႆႉ၊ ပိူၼ်ႈဢသၢၵ်ႈ 7 ၶူပ်ႇ ပိူၼ်ႈပေႃးပဵၼ်ရႁၢၼ်းတႃႇဢဝ်။ ဢၼ်ၼႆႉတႄႉ ပေႃးႁဝ်းမႃးတႅၵ်ႈတူၺ်း ၼိူင်းတူၺ်းတႄႉ ပိူင်ၽႃႉလႄႈလိၼ်ၼႃႇ။ ၵွပ်ႈဝႃႈ မၼ်းပဵၼ်လွင်ႈတၢင်းဢၼ်မႅၼ်ႈလွၼ်ႉတွၼ်းၵႄႈၼႃႇ၊ မၼ်းတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶလႆႈၼႆလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃးယဝ်ႉႁေႃးထႅင်ႈ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼၼ်ႉ ထိုင်တီႈတဵမ်ထူၼ်ႈလီငၢမ်းမႃး ၼႂ်းထမ်ႇမပိတၵ သၢမ်ၵွင် ဢၽိထမ်ႇမ 42,000၊ သုတ်ႉတၼ်ႇ 21,000၊ ဝိၼယ 21,000၊ ထမ်းတင်းသဵင်ႈၼႆႉ မီးယူႇ 84,000 ၼႆႉ ဢဝ်လွင်ႈတၢင်း ၼမ်ႉထမ်းၵႂၢမ်းသွၼ် တီႈမၼ်းၸဝ်ႈ လႆႈၵျၢင်ႉတိုဝ်းၵမ်လႄႈ လႆႈသင်ႇသွၼ်ဝေႇၼေယျသတ်ႉတဝႃႇ ပေႃးဢွၼ်ပူၼ်ႉၵႂႃႇၼႂ်းၶွၵ်ႈ ၵိူတ်ႇထဝ်ႈပဵၼ်တၢႆၼႆႉ ပူၼ်ႉၵႂႃႇၶိုင်ႈလိူဝ်လိူဝ် လိူဝ်သေၼမ်ႉဢီးတူထိုင်ႁဝ်း ဝေႇၼေယျသတ်ႉတဝႃႇ ဢမ်ႇတင်ႈသႃႇသၼႃႇဝႆႉယူႇ 5,000 ၼင်ႇႁိုဝ်ဢၼ်ႁဝ်းယင်းတိုၵ်ႉၶွင်ႈၶမ်ယူႇလႄႈ ယင်းပႆႇဢွၵ်ႇပူၼ်ႉတိူဝ်ႉၼၼ်ႉဢေႃႈၵေႃႈ ၼင်ႇႁဝ်းပေႃးတေလႆႈထူပ်းလႆႈၺႃး လႆႈၵျၢင်ႉတိုဝ်းၵမ်ၼၼ်ႉၼႆ ၵႅၼ်ႇၸဝ်ႈၵေႃႈ ဝၢင်းမၵ်းမၼ်ႈဝႆႉ မိူၼ်ၸဝ်ႈဢႃႇၼၼ်ႇတႃႇၶဝ် မိူၼ်ၼင်ႇၶုၼ်ၽီၶုၼ်ယၵ်ႉၶဝ်ၸိူဝ်းၼႆႉၵေႃႈ ယွၼ်းဝႆႉၵေႃႉလႂ် 1,000 1,000 ၼႃႇ ပဵၼ်ယူႇ 5,000။ မိူဝ်ႈလဵဝ်ၼႆႉ သႃႇသၼႃႇၶဝ်ႈမႃးယူႇ 2,569 လိူဝ်လိူဝ်ယဝ်ႉၵေႃႈ လႆႈဝႃႈၶဝ်ႈမႃးၶိုင်ႈ လႆႈဝႃႈမၼ်းၶၢဝ်းယၢမ်းဢၼ်ၶိုင်ႈၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၶၢဝ်းယၢမ်းတီႈဢၼ်သင်ႇဝေႇၵတြႃးၼႆႉ မၼ်းမႃးၵူႈၸိူဝ်ႉၵူႈသမ်ႇသႅၼ်းပိူၼ်ႈ။ ဢၼ်ႁဝ်းဢမ်ႇယၢမ်ႈပဵၼ်ၵေႃႈပဵၼ်မႃး၊ ဢၼ်ဢမ်ႇယၢမ်ႈႁူႉၵေႃႈႁူႉမႃး၊ ဢမ်ႇယၢမ်ႈငိၼ်းၵေႃႈငိၼ်းမႃး၊ မဵဝ်းယေႃးၵႃႇတၢင်းပဵၼ်ၼႆႉ မၼ်းမႃးၵူႈၸိူဝ်ႉၵူႈသမ်ႇသႅၼ်းပိူၼ်ႈ။ ၼၼ်ႉၼႃႇ မၼ်းပဵၼ်ႁႅင်းသင်ႇဝေႇၵ။ ၽီမရၼ ၶုၼ်တၢႆၼႆႉ မၼ်းၼႄႁဝ်း တိုၼ်းဝၼ်းဢၼ်ၼၼ်ႉ မၼ်းၼႄႁဝ်းၵူႈၶိင်ႇၵူႈၶၢဝ်းယၢမ်းဢႃႈ။ ၸွင်ႇဝႃႈႁဝ်းတေႁူႉတူဝ်ႁိုဝ် ဢမ်ႇႁူႉတူဝ်ႁိုဝ်၊ ဢမ်ႇၼၼ်ၵေႃႈ ႁဝ်းတေယူႇၵႂႃႇၸရိူဝ်ႈၸရႃႇ ယူႇသုမ်းမိုဝ်ႉသုမ်းဝၼ်း ထဝ်ႈၵေႃႈပိူဝ်ႈၵိၼ်ၶဝ်ႈ ဢသၢၵ်ႈၵေႃႈပိူဝ်ႈ ဢသၢၵ်ႈယၢဝ်းၵေႃႈပိူဝ်ႈယူႇႁိုင်ၼႆၵေႃႈ မၼ်းၵိုင်ႇၶိုၵ်ႉဢိတ်း။ ၵွပ်ႈပိူဝ်ႈၼၼ်ၼႆလႄႈ ယူႇဝၼ်းၼိုင်ႈၵေႃႈ ႁႂ်ႈမီးၵႃႈၶၼ်ဝၼ်းၼိုင်ႈ၊ ယူႇၶၢဝ်းယၢမ်းၼိုင်ႈၵေႃႈ ႁႂ်ႈမီးၵႃႈၶၼ်ၶၢဝ်းယၢမ်းၼိုင်ႈ၊ ယူႇၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၼႆႉၵေႃႈ ႁႂ်ႈမီးၵႃႈၶၼ်ၸူဝ်ႈမိုဝ်းဢွၼ်ႇၵမ်းလဵဝ်။ ယူႇၵေႃႈ ႁႂ်ႈမၼ်းပေႃးမီးၵႃႈမီးၶၼ် ၸင်ႇတေၵိုင်ႇတၢၼ်ႇ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းတႄႉ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းပွၵ်ႈၶိုၼ်းမႃး ဢေႃႈ ၵေႃႈမႃးၵိူတ်ႇပဵၼ်ၵူၼ်းၼႆႉ လႆႈဝႃႈၵၢမ်ႇလီတႄႉလူးၼႆႉ ဢမ်ႇၸႂ်ႈဝႃႈၵၢမ်ႇႁၢႆႉလူးၼႆႉ။ ဢၼ်ႁၢင်ႈလီႁၢင်ႈငၢမ်း ဢၼ်မၢၵ်ႈမီးလီပဵၼ်ၼႆႉ ပဵၼ်ထႅင်ႈလွင်ႈၼိုင်ႈ၊ မၼ်းဢမ်ႇၸႂ်ႈပဵၼ်လွင်ႈဢယေးယႂ်ႇလမ်ႇလွင်ႈသင်။ ပေႃးႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉၼႆ ႁဝ်းမီးဢင်ႇၵႃႇလၵ်ႉၶၼႃႇ တဵမ်တဵမ်ထူၼ်ႈထူၼ်ႈယဝ်ႉၼၼ်ႉၼႃႇ လႆႈဝႃႈႁဝ်းၵၢမ်ႇလီ ႁဝ်းမီးလၢပ်ႈလႃႇၽဢၼ်ယႂ်ႇတႄႉတႄႉ။ ႁဝ်းဢမ်ႇၸၢင်ႈလိူၵ်ႈၵိူတ်ႇလႆႈလူး ၵူၼ်းၼႂ်းလူၵ်ႈလေႃးၵလုမ်ႇၼႆႉ မီးၽႂ်တေလိူၵ်ႈၵိူတ်ႇလႆႈလႃႇ။ သင်ဝႃႈလိူၵ်ႈၵိူတ်ႇလႆႈၼႆၵေႃႈ ၶႂ်ႈၵႂႃႇၵိူတ်ႇတီႈဝၢၼ်ႈလီမိူင်းလီ တေႃႈၼင်ႇၽီၶဝ် ယင်းဢမ်ႇလိူၵ်ႈၵိူတ်ႇလႆႈၼႃႇ။ ႁဝ်းသမ်ႉၶႅၼ်းႁၢႆႉဢေႃႈ။ ၽီၶဝ်သၢင်ၶဝ်ၼႆႉ ယင်းဢမ်ႇလိူၵ်ႈၵိူတ်ႇလႆႈၼႃႇ။ ၶဝ်မီးၽုင်းတၶူဝ်း ပေႃးၵႃႈႁိုဝ်။ မိူၼ်ၼင်ႇၶုၼ်ၽီသႄႉၸႃးၼၼ်ႉ ပေႃးမၼ်းၶႂ်ႈႁူႉၸႂ်ပိူၼ်ႈ ၸႂ်ၵူၼ်းပဵၼ်ၸိူင်ႉႁိုဝ်ၼႆ ၸူဝ်ႈလဵတ်ႈမိုဝ်းဢွၼ်ႇၵမ်းလဵဝ်ၼႆႉ ဢၢၼ်ႇႁူဝ်မိုၼ်ႇႁူဝ်ႁဵင်မၼ်းဝႃႈ ၸႂ်ပိူၼ်ႈပဵၼ်ႁိုဝ် ဢၢၼ်ႇႁူဝ်သႅၼ်မၼ်းဝႃႈ ဢၼ်မၼ်းႁူႉလွင်ႈၸႂ်ပိူၼ်ႈလႆႈၼၼ်ႉ ၽီသၢင်ၼႆႉ ၶႅၼ်းတေတၢၼ်ႇႁိုဝ်။ မၼ်းႁဵတ်းထိုင်တၢၼ်ႇၼၼ်ႉသေတႃႉၼႆၵေႃႈ ၵဝ်တေၵႂႃႇၵိူတ်ႇတီႈၼၼ်ႈတီႈၼႆႈ ဢမ်ႇလႆႈၼင်ႇၵဝ်ႇ။ ၵူၼ်းႁဝ်းၼႆႉ ၶႅၼ်းၵႆဝႃႈၵႆဢႃႈ။ ၵွပ်ႈပိူဝ်ႈၼၼ် ႁဝ်းဢမ်ႇႁူႉလႆႈ တၢင်းၼႃႈၼႆႉ ႁဝ်းတေပဵၼ်ႁိုဝ် မီးႁိုဝ်မႃးၼၼ်ႉ ၶႂ်ႈပဵၼ်ႁိုဝ်ၵေႃႈ ပဵၼ်ၵႂႃႇ ၵႃႈဝႃႈၵႃႈပဵၼ်ၼႃႇ။ တေပိုင်ႈဢိင်သင်တႄႉတႄႉၵေႃႈ ဢမ်ႇလႆႈ။ ပိုင်ႈဢိင်တႃႇၼ လွင်ႈလူႇလွင်ႈတၢၼ်းၼႆၵေႃႈ ထိုင်မိူဝ်ႈၸဵပ်း မိူဝ်ႈၶႆႈ မိူဝ်ႈမႆႈ မိူဝ်ႈၼၢဝ်မႃးၸိူဝ်းၼႆႉ လိုမ်းပႅတ်ႈမူတ်းမူတ်း ဢၼ်ႁဝ်းလႆႈႁဵတ်းသင်ဝႆႉၵေႃႈ။ ပိုင်ႈဢိင်လိူဝ်သိၼ်သီႇလၼႆၵေႃႈ သိၼ်ပဵၼ်ႁိုဝ် ဢၼ်လႂ်ပဵၼ်သိၼ်ၵေႃႈ ႁဝ်းဢမ်ႇပႆႇပွင်ႇၵေႃႈ မီးတင်းၼမ်။ လၢႆးၸၢင်ႈတိုဝ်းၵမ်သိၼ်ၼႆႉ တေလႆႈႁဵတ်းၸိူင်ႉႁိုဝ်ၼႆ ႁဝ်းၵေႃႈယွၼ်းၸိူင်ႉၼၼ် ၶေႃၸိူင်ႉၼၼ်ၵႂႃႇ ဢထိပ်ႉပႄႇမၼ်းပဵၼ်ႁိုဝ်ၼႆ ႁဝ်းယင်းဢမ်ႇပွင်ႇၵေႃႈ မီးတင်းၼမ်။ ဢၼ်ႁဝ်းႁဵတ်းၼင်ႈၸၢင်ႈတိုဝ်းၵမ်တြႃး တီႈၽၢၼ်ႇပူၼ်ႉမႃးၼၼ်ႉၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်လႂ်ပဵၼ်သမထ ဢၼ်လႂ်ပဵၼ်ဝိပသ်သၼႃႇၼႆၵေႃႈ မၼ်းၵေႃႈယင်းတိုၵ်ႉဝၢင်ႇဝိူဝ်ႈယူႇ ယင်းဢမ်ႇပွင်ႇတႄႉတႄႉ။ ပေႃးႁဝ်းဢမ်ႇမႃးၸၢင်ႈ ဢမ်ႇမႃးတိုဝ်း မႃးၵမ် မႃးႁၼ်တူၺ်း သဵတ်ႈၸႃႇတြႃးၼႆႉၼႆၵေႃႈ ႁဝ်းၵေႃႈပဵၼ်ၸိူင်ႉၼၼ်ယူႇတိၵ်းတိၵ်းဢႃႈ။ သမ်ႉတေပိုင်ႈဢိင်သင်လႆႈတႄႉလႃႇ ပေႃးထိုင်ၶိင်ႇၶႃႈၶၢဝ်းယၢမ်း ဢၼ်ၵမ်းလိုၼ်းသုတ်း ႁဝ်းတေဢဝ်ၽဝမႂ်ႇမႃးၼၼ်ႉၼႆႉ ႁဝ်းတေလႆႈၵႂႃႇၸိူင်ႉႁိုဝ် တေလႆႈမေႃဝႆႉဝၢင်းၸႂ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းတေပိုင်ႈဢိင်သင်လႆႈတႄႉတႄႉ ဢၼ်ဝႃႈၼၼ်ႉၵေႃႈ မၼ်းၵေႃႈဢမ်ႇမီးတီႈပိုင်ႈ။ မီးလုၵ်ႈမီးလၢင်း ႁဝ်းဝႃႈမီးလုၵ်ႈမီးလၢင်းၼမ် ပဵၼ်သိပ်းပဵၼ်သၢဝ်း ႁဝ်းဝႃႈပေႃႈမႄႈၼႆႉ လဵင်ႉလုၵ်ႈလႆႈပဵၼ်သိပ်းပဵၼ်သၢဝ်းၼႆလႄႈ ထိုင်ၵႃႈပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ လုၵ်ႈပဵၼ်သိပ်းပဵၼ်သၢဝ်း တႃႇတေလဵင်ႉပေႃႈမႄႈၼိုင်ႈၵေႃႉ ပေႃးၶႂ်ႈယၢပ်ႇ လႄႈသင် မီးၵေႃႉၼိုင်ႈၵေႃႈ တႃႇတေလဵင်ႉၵေႃႈ ပေႃးၶႂ်ႈယၢပ်ႇ။ မၼ်းပိူင်ႈၵၼ်ၼႃႇ မိူဝ်ႈဢွၼ်တၢင်းၼႆႉ မိူဝ်ႈလဵဝ်ၼႆႉ ဝၢၼ်ႈမိူင်းမၼ်းၶိုၼ်ႈယႂ်ႇသေတႃႉၼႆၵေႃႈ ၸိတ်ႉၸႂ်ၵူၼ်းၼႆႉ မၼ်းတူၵ်းတႅပ်ႇ မၼ်းၶိုၼ်ႈယႂ်ႇၸွမ်း။ ၵွပ်ႈပိူဝ်ႈၼၼ်ၼႃႇ ဝၢၼ်ႈမိူင်းၼႆႉ မၼ်းတေလႅၵ်ႈလၢႆႈ လႅၵ်ႈလၢႆႈ လႅၵ်ႈလၢႆႈ လႅၵ်ႈလၢႆႈၵႂႃႇတိၵ်းတိၵ်းဢႃႈ မၼ်းတေမိူၵ်ႈတေလိူင်ႇတိၵ်းတိၵ်းဢႃႈ။ ၵွပ်ႈပိူဝ်ႈဢသၢၵ်ႈၵူၼ်းၼႆႉ မၼ်းပဵၼ်ၶၢဝ်းယၢမ်းဢၼ်လူဝ်ႇလူင်းတိၵ်းတိၵ်းဢႃႈ မိူဝ်ႈလဵဝ် 100 ပီယွမ်း 1 ပီ 100 ပီယွမ်း 1 ပီၼႃႇ။ တေႃႇထိုင်ဢသၢၵ်ႈၵူၼ်းၼႆႉ မီးယူႇ 10 ပီၵူၺ်း။ ပေႃးထိုင်တီႈ 10 ပီမႃးယဝ်ႉၼႆၸိုင်ၼႆႉ ဢမ်ႇႁူႉပေႃႈ ဢမ်ႇႁူႉမႄႈ ဢမ်ႇႁူႉပီႈႁူႉၼွင်ႉဢႃႈ ၶႂ်ႈႁဵတ်းၸိူင်ႉႁဵတ်း မိူၼ်ၼင်ႇသတ်းဢႃႈ။ ၼႂ်းၶၢဝ်းတၢင်း 7 ဝၼ်းၼႆႉ ၵူၼ်းပေႃးတၢႆ ပေႃးဝၢၵ်ႇပေႃးဝိူဝ်သဵင်ႈသဵင်ႈ ၵႃႈပၢၼ်ၼၼ်ႉၼႃႇ။ ပေႃးပူၼ်ႉၼၼ်ႉမႃးၼႆႉ ၵူၼ်းၼႆႉ ၸင်ႇတေၵူဝ်တၢႆမႃးၼႆႉ ၸင်ႇတေဢမ်ႇႁဵတ်းႁၢင်ႈၵၼ်။ 10 ပီ 100 ပီ ၶိုၼ်ႈ 1 ပီ ၶိုၼ်ႈ တိၵ်းတိၵ်း တေႃႇထိုင်ဢသင်ႇၶေႇပုၼ်ႉ။ ၵမ်းၼႆႉ သမ်ႉၶိုၼ်းလူင်းၶိုၼ်းၼႃႇ တေႃႇထိုင်ဢသၢၵ်ႈၵူၼ်းၼႆႉ မီးယူႇ 100,000 ပီ 80,000 ပီလႄႈသင် မိူဝ်ႈၼၼ်ႉၼႃႇ ၽြႃးဢရိယမဵတ်ႉတႆႇၼႆႉ ၸင်ႇတေပွင်ႇမႃး။ မၼ်းငၢႆႈငၢႆႈၼင်ႇၵဝ်ႇ ၽြႃးပဵၼ်ၸဝ်ႈ သူလႂ်ပႃးလႂ်ပွင်ႇမႃးၵေႃႈ လိူဝ်သေသွၼ်ဢၼတ်ႉတၼႆႉ ဢမ်ႇမီးဢၼ်လႂ်ထႅင်ႈ။ လိူဝ်သေပၢင်ၼႄ ဢရိယသဵတ်ႈၸႃႇသီႇပိူင်ၼႆႉၵေႃႈ ဢမ်ႇမီးဢၼ်လႂ်ထႅင်ႈ။ လိူဝ်သေမွၵ်ႇၼႄသဵၼ်ႈတၢင်း ဢရိယမၵ်ႉၵ ပႅတ်ႇပိူင်ၼႆႉၵေႃႈ ဢမ်ႇမီးဢၼ်လႂ်ထႅင်ႈ။ တေဝႃႈ ထမ်းတင်းမူတ်းတင်းသဵင်ႈၼၼ်ႉ ၼႂ်း 84,000 ၼၼ်ႉၵေႃႈ ပဵၼ်ဢၼတ်ႉတဝႆႉၼႃႇ။ ႁဝ်းထူပ်းၺႃးၽြႃးသူလႂ်ၵေႃႈ ဝႃႇတၽြႃးပဵၼ်ၸဝ်ႈ ၵူႈသူသူၼႆႉ တိုၼ်းပဵၼ်ဢၼတ်ႉတဝႃႇတ ဝႆႉတီႈၼၼ်ႈ။ ႁဝ်းတေမုင်ႈမွင်းသိုဝ်ႈ တေယွတ်ႈသူးတွင်းႁႂ်ႈထူပ်း မၼ်းထူပ်း ပေႃးမၼ်းထူပ်းလႆႈငၢႆႈ မၼ်းထူပ်းမၼ်းၼႃႇ။ ၵွပ်ႈပိူဝ်ႈၼၼ် ၼႂ်းဝၼ်းၽွင်းယၢမ်း မိူဝ်ႈၽဝၸၢတ်ႈပၢၼ်ၼႆႉ တီႈႁဝ်းယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇဢဝ်ၼၼ်ႉ ပေႃးယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇဢဝ်ၼၼ်ႉ ပွင်ႇဝႃႈႁဝ်းတူဝ်တၼ်းယဝ်ႉ ပဵၼ်ဢၼ်သၢင်ႇထုၵ်ႇယဝ်ႉ။ ပေႃးမိူဝ်ႈလႂ်လႆႈလူမ်းထူၺ်ႈၸႂ်လႄႈ မီးယဝ်ႉတႄႉတႄႉ ဢမ်ႇၸၢင်ႈႁဵတ်းၸိူင်ႉ မၼ်းတၼ်းတႄႉ ဢၼ်ၼၼ်ႉတႄႉ ၸၢင်ႈႁဵတ်းၸိူင်ႉႁိုဝ်။ ၵူၺ်းၵႃႈ မိူဝ်ႈလဵဝ်ၼႆႉ လူမ်းထူၺ်ႈၸႂ်တိုၵ်ႉမီးယူႇၼႆႉ ပွင်ႇဝႃႈႁဝ်းတၼ်းယူႇသေႇသေႇလူးၼႆႉ ၵၢၼ်ႁဵတ်းတြႃးတႄႉ တၼ်းတႄႉ ႁဝ်းဢမ်ႇၸၢင်ႈၵႂႃႇဝႃႈယဝ်ႉဢႃႈ။ ဢၼ်ၼၼ်ႉတႄႉၵေႃႈ ႁဝ်းဢမ်ႇလိူၵ်ႈၵိူတ်ႇသေတႃႉၼႆၵေႃႈ တၢၼ်ႇႁဝ်းတေလိူၵ်ႈပဵၼ်ၼႆႉ မၼ်းလိူၵ်ႈလႆႈလူး မိူဝ်ႈလဵဝ်ၼႆႉ။ ႁဝ်းၶႂ်ႈပဵၼ်ႁိုဝ်မီးႁိုဝ်ၼႆၵေႃႈ ၵူၺ်းၵႃႈ ၼႂ်းသဵၼ်ႈတၢင်းႁႃႈသဵၼ်ႈတႄႉ ႁဝ်းလူဝ်ႇလိူၵ်ႈဢၼ်သဵၼ်ႈတၢင်းဢၼ်ယွတ်ႈဢၼ်ၸွမ်းလိူဝ်ပိူၼ်ႈ။ ၵွပ်ႈပိူဝ်ႈသင်ၼႆ ပဝ်ႉမၢႆဢၼ်သုင်သုတ်း တီႈဢၼ်ႁဝ်းႁဵတ်းၵၢၼ်ဝိပသ်သၼႃႇၼႆႉၼႆႉ ၼင်ႇႁိုဝ်ပေႃးတေပိၵ်ႉဢပႄႇသီႇၽုမ်ႇမိလႆႈၼႆႉ ဢၼ်ၼႆႉပဵၼ်ပဝ်ႉမၢႆဢၼ်တႄႉတႄႉ ပဵၼ်ဢၼ်သုင်သုတ်းတႄႉတႄႉ။ ပေႃးပိၵ်ႉဢပႄႇသီႇၽုမ်ႇမိလႆႈၼႆႉ တၢင်းတုၵ်ႉၶၶၢၼ်ၸႂ်ၼႆႉ ပေႃးဢဝ်လွင်ႈတၢင်းတုၵ်ႉၶၶၢၼ်ၸႂ် ၼႂ်းလေႃးၵ တင်းမူတ်းတင်းသဵင်ႈၼႆႉ ၼမ်လိူဝ်သေ လိၼ်ၼႂ်းလူၵ်ႈၵမ်ႇၽႃႇ။ တၢင်းတုၵ်ႉၶၼႆႉ ဢမ်ႇမီးမိူဝ်ႈသုတ်းမိူဝ်ႈသဵင်ႈဢိတ်းပွၵ်ႈ။ လွင်ႈတၢင်းတုၵ်ႉၶၼေႃႈ လႆႈပိၵ်ႉဢပႄႇသီႇၽုမ်ႇမိလႆႈၼႆႉ တၢင်းတုၵ်ႉၶၼႆႉ မၼ်းမွၵ်ႈၵႃႈ ၶီႈလဵပ်ႈတိၼ် ၶီႈလဵပ်ႈမိုဝ်း တီႈဢၼ်ယူႇၼႂ်းမိုဝ်းၼႂ်းတိၼ်ႁဝ်းၼႆႉ ၵႆႉဝႃႈ တၢင်းတုၵ်ႉၶၼႃႇ။ ၼႆႉ ၽြႃးပဵၼ်ၸဝ်ႈႁဝ်း တႅၵ်ႈၼိူင်းၼႄၸဝ်ႈဢႃႇၼၼ်ႇတႃႇ ဢဝ်ၶီႈလိၼ်ဢၼ်တီႈမီးယူႇၼႂ်းလဵပ်ႈဢိတ်းဢိတ်းဢွၼ်ႇဢွၼ်ႇၼၼ်ႉ လႆႈၽႅၼ်ႇလိၼ် လိၼ်တီႈမီးယူႇၼႂ်းၽႅၼ်ႇလိၼ် ဢၼ်လႂ်ၼမ်လႃႇ ပေႃးလၢင်ႉဝႃႈ ၽႅၼ်ႇလိၼ်မိူင်းၼမ်ၶႃႈလူး။ တၢင်းတုၵ်ႉၶၶွင် ၽူႈလႆႈပိၵ်ႉဢပႄႇသီႇၽုမ်ႇမိ ၶၢမ်ႈပူၼ်ႉၵႂႃႇၼႂ်းဢေႃးၶလူင် ၵႃႇမေႃးၶၼႆႉ တၢင်းတုၵ်ႉၶၼႆႉ မီးမွၵ်ႈၶႃႈၼႆႉ။ ပေႃးႁဝ်းမႃးထွမ်ႇငိၼ်းတူၺ်းၸိူင်ႉၼႆၼႆႉၼႆၸိုင် ၼႆၵေႃႈ လႆႈဝႃႈ မၼ်းၼူၵ်ႇၶတ်းၸႂ်တႄႉတႄႉၼၼ်ႉၼႃႇသေ ၽြႃးပဵၼ်ၸဝ်ႈဝႃႈတႄႉ။ ၽဝတီႈသုင်သုတ်းမၼ်းၼႆႉၵေႃႈ ႁဝ်းပိၵ်ႉဢပႄႇသီႇၽုမ်ႇမိ။ တႃႇဢၼ်တေပိၵ်ႉဢပႄႇသီႇၽုမ်ႇမိလႆႈၼၼ်ႉၼႆႉၵေႃႈ တေလႆႈဢဝ်ဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉ တူဝ်သိုၵ်းလူင်သွင်တူဝ်ၼႆႉ။ ၵူၺ်းၵႃႈ ၵႃႈပၢၼ်မိူဝ်ႈၽြႃးပဵၼ်ၸဝ်ႈလႆႈထွမ်ႇတြႃး ၵေႃႈလႆႈတြႃးၵႂႃႇပဵၼ်သတ်ႉထႃႇဢရိယႃႇၵမ်ႈၼမ် ဢမ်ႇပေႃးလူဝ်ႇလႆႈတုၵ်ႉၶ ဢမ်ႇပေႃးလူဝ်ႇလႆႈၸဵပ်းၶိုဝ်းၼင်ႇၵဝ်ႇ။ ၵူၺ်းၵႃႈ ၵွပ်ႈပိူဝ်ႈသင်လႆႈပဵၼ်ၼၼ်ၼႆ ၵွပ်ႈပိူဝ်ႈမၼ်းမီးၸိူဝ်ႉၽၼ်းဝႆႉၼင်ႇၵဝ်ႇ မၼ်းလႆႈႁဵတ်းဝႆႉၼင်ႇၵဝ်ႇ ၸင်ႇတေပဵၼ်မႃး။ ဢီႈသင်ၵေႃႈ မၼ်းယူႇယူႇတေပဵၼ်မႃး ဢမ်ႇမီး ပေႃးဢမ်ႇႁဵတ်းဢဝ် ပေႃးႁဵတ်းဢဝ် မၼ်းၸင်ႇတေလႆႈ။ မၼ်းမီးၸိူဝ်ႉၽၼ်းဝႆႉ ဢဝ်လူး မိူၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ပေႃးႁဝ်းႁဵတ်းႁဵတ်းၵႂႃႇတိၵ်းတိၵ်း ဢမ်ႇလႆႈၽဝၸၢတ်ႈၼႆႉၵေႃႈ ၸၢတ်ႈၼႃႈ ဢၼ်ဝႃႈၼၼ်ႉ ပေႃးဢမ်ႇလူင်တူဝ်လိုမ်းၶိင်း ပေႃးႁဵတ်းၵၢၼ်ၵျၢင်ႉတိုဝ်းၵမ်တြႃးယူႇတိၵ်းတိၵ်း ၶတ်းၸႂ်ယူႇတိၵ်းတိၵ်းတႄႉၵေႃႈ မၼ်းဝၼ်းၼိုင်ႈၵေႃႈဝၼ်းၼိုင်ႈ ဝူင်ႈၵေႃႈဝူင်ႈၼိုင်ႈ ဢမ်ႇလိူၼ်ၼိုင်ႈၵေႃႈလိူၼ်ၼိုင်ႈ ဢမ်ႇပီၼိုင်ႈၵေႃႈပီၼိုင်ႈ ဢမ်ႇၸၢတ်ႈၼိုင်ႈၵေႃႈၸၢတ်ႈၼိုင်ႈ။ ၵူၺ်းၵႃႈ ပေႃးၶႂ်ႈလႆႈၼႂ်းၽဝၸၢတ်ႈၼႆႉၵမ်းလဵဝ် ဢမ်ႇလူဝ်ႇပႂ်ႉမိူဝ်းၸၢတ်ႈၼႃႈယဝ်ႉၼႆၸိုင် လူဝ်ႇၵွႆပဵၼ်ဢတ်ႉတလူး။ ဢတ်ႉတၼၼ်ႉၼႃႇ ပဵၼ်ႁူဝ်သိုၵ်းလူင်မၼ်း ၼႂ်းၵိလေႇသႃႇ 10 တူဝ် ၼႂ်းၸဝ်ႈသိုၵ်းလူင် 10 ၵေႃႉၼႆႉ မၼ်းလူဝ်ႇၵွႆပဵၼ်ဢႃႈ လူဝ်ႇလႆႈၵွႆပဵၼ်ဢတ်ႉတ ၶုၼ်သိုၵ်းလူင်ဢတ်ႉတၼႆႉ။ ဢတ်ႉတမၼ်းပဵၼ်သင်ဢႃႈ၊ ပဵၼ်ႁူဝ်ၵဝ် ၶႃၵဝ် ပဵၼ်မိုဝ်းၵဝ် တူဝ်ၵဝ် ပဵၼ်ၸႂ်ၵဝ် ၸဵပ်းၵဝ်ၼႆႉ ၼႆႉပဵၼ်ဢတ်ႉတ။ ၼႆႉ ၵူၺ်းၵႃႈ ဢတ်ႉတမၼ်းသမ်ႉမီးယွင်ႇဢႃႈ၊ ဢတ်ႉတသွင်ဢတ်ႉတၼင်ႇၵဝ်ႇ၊ ဢတ်ႉတၼွၵ်ႈလႄႈ ဢတ်ႉတၼႂ်းၼင်ႇၵဝ်ႇ။ တီႈတႄႉတႄႉ ပိူင်လူင်ၼႆႉ မၼ်းလူဝ်ႇႁၼ်ဢတ်ႉတၼႂ်း။ ၵူၺ်းၵႃႈ ဢၼ်တေႁၼ်ဢတ်ႉတၼႂ်းၼႆႉၼႆႉ ပေႃးမၼ်းပႆႇႁၼ်ၸဵပ်းတႄႉတႄႉ ဢမ်ႇႁၼ်တုၵ်ႉၶတႄႉတႄႉ မၼ်းပႆႇႁၼ်ဢႃႈ။ ပေႃးမၼ်းတိုၵ်ႉႁၼ်ပိူၼ်ႈယူႇၼႆႉ မၼ်းပႆႇပဵၼ်ဢတ်ႉတတၢင်းၼႂ်း။ ပေႃးမၼ်းႁၼ်ၵဝ်ၵွၼ်ႇ မၼ်းၸင်ႇတေႁၼ်ဢတ်ႉတတၢင်းၼႂ်း။ ပေႃးတိုၵ်ႉႁၼ်ပိူၼ်ႈႁၼ်ၶဝ်ယူႇ ႁၼ်ၸုမ်းႁဝ်းယူႇ ၸိူင်ႉၼႆ တိုၵ်ႉပဵၼ်ဢတ်ႉတတၢင်းၼွၵ်ႈဝႆႉၼင်ႇၵဝ်ႇ၊ မၼ်းပႆႇၶဝ်ႈထိုင်ၼမ်ႉထိုင်တူဝ်တိူဝ်ႉ။ ပေႃးမိူဝ်ႈလႂ်လႄႈ မၼ်းႁၼ်ၵဝ်မႃးၼႆႉ ပိူၼ်ႈမၼ်းၸင်ႇတေၵွႆႈႁၢႆၵႂႃႇ။ ၼၼ်ႉၼႃႇ ပိူင်လူင်မၼ်းတႄႉ လူဝ်ႇပဵၼ်ၼၼ်ၼၼ်ႉၼႃႇ။ ၵူၺ်းၵႃႈ ပေႃးမၼ်းမႃး မၼ်းၸဵပ်းၶိုၼ်ႈႁႅင်းၶိုၼ်ႈၼႆ ႁဝ်းသမ်ႉတေဢမ်ႇၶႂ်ႈၶႃႈမၼ်းၼႃႇ။ ၵူၺ်းၵႃႈ မၼ်းလူဝ်ႇၶႃႈမၼ်းၼႃႇၼေႃႈ၊ မိူဝ်ႈႁဝ်းႁဵတ်းၵႃႈလူး မၼ်းလိူဝ်ၸႂ်တႄႉ ဢမ်ႇမီးၽႂ်ဢမ်ႇၸဵပ်း ၸဵပ်းၵၼ်ၵူႈၵေႃႉ။ ၵူၺ်းၵႃႈ မၼ်းတေၶၢမ်ႇလႆႈ ဢမ်ႇၶၢမ်ႇလႆႈ မၼ်းတေယိူၼ်ႉလႆႈ ဢမ်ႇယိူၼ်ႉလႆႈၼၼ်ႉၼႃႇ မၼ်းမီးတီႈႁဝ်း မေႃႁဵတ်း မေႃယိူၼ်ႉလႆႈ။ ယိူၼ်ႉလႆႈပဵၼ်တႅင်ႈၶမ်းဢႃႈ၊ ယိူၼ်ႉလႆႈပဵၼ်လမ်းမႆႉဢႃႈ။ ပေႃးၶမ်းမၼ်းဢမ်ႇၵူဝ်ၾႆးၼၼ်ႉၼႃႇ၊ ပေႃးၾႆးၽဝ်ၵေႃႈ ဢၼ်ၸႅတ်ႈမၼ်းၼႆႉ မၼ်းႁၢႆမူတ်းဢႃႈ၊ မၼ်းၵိုတ်းဢၼ်ၸႅတ်ႈမၼ်းၼၼ်ႉၼႃႇ၊ ယူႇလႆႈၶမ်းမီးၵႃႈမီးၶၼ်ၼၼ်ႉ။ ပေႃးဢမ်ႇယိူၼ်ႉလႆႈမိူၼ်တုမ်ႇမႆႉဝႃႈ မႆႉၶႂ်ႈၵႅၼ်ႇၶႂ်ႈၶႅင် ၶႂ်ႈမီးၵႃႈၶၼ်ၵိုဝ်းၵေႃႈယဝ်ႉ၊ ပေႃးၺႃးၾႆးၵေႃႈႁၢႆမူတ်းဢႃႈ၊ ဢမ်ႇလိူဝ်သင်ဢိတ်းဢႃႈ။ မိူၼ်တုမ်ႇမႆႉဢႃႈ မိူၼ်ပွတ်းမႆႉၼၼ်ႉၼႃႇ၊ ပေႃးဢမ်ႇယိူၼ်ႉလႆႈၵေႃႈမိူၼ်ၼၼ်ၼႃႇ။ ပေႃးပဵၼ်ၼၼ်ၼႆ ပေႃးႁဝ်းပိၵ်ႉလႄႈ ဢပႄႇသီႇၽုမ်ႇမိ ဢဝ်ဢတ်ႉတၵွႆတူၵ်းပႅတ်ႈယဝ်ႉၼႆၸိုင် တၢင်းသၵ်ႉသႃႇႁဝ်းၼၼ်ႉ လွင်ႈၵၢမ်ႇ ဢၼ်ႁဝ်းတေၵႂႃႇၼႄးၵၢမ်ႇမႃး ဢီႈသင်ၵေႃႈ ဢမ်ႇမိူၼ်ၸႂ် ပဵၼ်ၼၼ်ႉပဵၼ်ၼႆႉ တုၵ်ႉၶ ၸိူင်ႉၼၼ်ၸိူင်ႉၼႆ ဢၼ်လႂ်ၵေႃႈ ဢမ်ႇတဵမ်ဢူၵ်း ဢမ်ႇတဵမ်ၸႂ် ဢမ်ႇပေႃးဢူၵ်းပေႃးၸႂ်ၼႆ မၼ်းဢမ်ႇမီးယဝ်ႉ။ ၸၢတ်ႈၼႆႉယဝ်ႉၵေႃႈယဝ်ႉဢႃႈ ၶၢမ်ႇၸၢတ်ႈၼႆႉၵူၺ်း။ လိူဝ်သေၸၢတ်ႈတၢင်းၼႃႈမႃးၼႆႉ ဢမ်ႇပေႃးၶိုၼ်းမႃးတႄႇပတိသၼ်ႇထေႇ ၼႂ်းမိူင်းဢပႄႇသီႇၽုမ်ႇမိ၊ ဢမ်ႇၶိုၼ်းမႃးတႄႇပတိသၼ်ႇထေႇ ၼႂ်းမိူင်းၶူင်းၵၢင်ယဝ်ႉ။ မၼ်းလႆႈၸၢမ်ႇပူၺ်ႈၵၢမ်ႇၶၢဝ်လႄႈၵၢမ်ႇသႂ်ဢႃႈ၊ ၵမ်းၼႆႉ ၵၢမ်ႇလမ်ၼႆႉႁၢႆပႅတ်ႈ။ လိူဝ်သေၼၼ်ႉၼႆႉ ပေႃးဢမ်ႇမေႃလေႃး ၸၼ်ႉလေႃးၵုတ်ႉတရႃႇ ႁဵတ်းၵၢၼ်ၼႆၸိုင်ၼႆႉ မၼ်းတိုၼ်းတေလႆႈၶၢမ်ႇၵၢမ်ႇ။ ႁဝ်းႁဵတ်းသင်ဝႆႉ ႁဝ်းၵေႃႈတိုၼ်းတေလႆႈၶၢမ်ႇ၊ ႁဵတ်းႁၢႆႉၵေႃႈတေလႆႈၶၢမ်ႇ၊ ႁဵတ်းလီၵေႃႈတေလႆႈၸၢမ်ႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးမၼ်းပိၵ်ႉလႄႈ ဢပႄႇသီႇၽုမ်ႇမိၼႆႉ မၼ်းတေၸၢမ်ႇမၼ်းလဵဝ်ၵၼ် ၶိုၼ်ႈႁွတ်ႈထိုင်မိူင်းၽီ ပျေႃႇပျေႃႇမူၼ်ႈမူၼ်ႈယူႇၼႂ်းမိူင်းၽီ ဢမ်ႇပႆႇဢဝ်ၼိပ်ႉပၢၼ်ႇတိူဝ်ႉၵေႃႈလႆႈၼင်ႇၵဝ်ႇ။ တင်းၸဵတ်းၸၢတ်ႈၵွၼ်ႇၵွႆႈဢဝ်ၼၼ်ႉၼႃႇၼေႃႈ။ ပေႃးပဵၼ်ဢရိယႃႇသေႃးတႃႇပၼ်ႇယဝ်ႉၵေႃႈ တၢင်းပျေႃႇမၼ်းၼႆႉ မၼ်းမီးပေႃးတၢၼ်ႇၼၼ်ႉလူး ၸင်ႇဝႃႈမၼ်းလူဝ်ႇလႆႈ မၼ်းၵိုင်ႇတၢၼ်ႇတႄႉတႄႉ။ သင်ဝႃႈမၼ်းလႆႈဝႆးလႆႈငၢႆႈတႄႉတႄႉၵေႃႈ သင်ဝႃႈၵိလေႇသႃႇမီးတီႈၶႃၼႆႉ တတ်းၶႃပႅတ်ႈၵေႃႈယဝ်ႉဢႃႈ။ ပေႃးဝႃႈမၼ်းမီးတီႈၶႃတႄႉ ပေႃးမၼ်းမီးတီႈတူဝ်တႄႉ ပေႃးမီးတီႈႁူဝ်တႄႉ ယင်းတေသၵ်ႉသႃႇၵွၼ်ႇ။ ပေႃးမၼ်းတၢႆၵေႃႈ မၼ်းလူဝ်ႇမႃးတႄႇပတိသၼ်ႇထေႇထႅင်ႈယဝ်ႉလူး။ ၵူၺ်းၵႃႈ မၼ်းပဵၼ်ၼၼ်ၼႃႇ။ မၼ်းမီးၵူႈတီႈၵူႈတၢင်းဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ မၼ်းၵိုင်ႇတၢၼ်ႇဢႃႈ ဢၼ်ႁဝ်းထုၵ်ႇတီႈႁဵတ်း ထုၵ်ႇတီႈတူၺ်း တူၺ်းႁႂ်ႈမၼ်းပေႃးသုတ်း တူၺ်းႁႂ်ႈမၼ်းပေႃးသဵင်ႈ ဝၢင်းႁႂ်ႈမၼ်းပေႃးလႆႈၼႆႉ ဢၼ်ၼႆႉလႄႈဝႃႈပဵၼ်ၼမ်ႇပၢတ်ႈၼိုင်ႈ။ ႁဝ်းၵေႃႈဝႃႈၸိူင်ႉၼႆၵွၼ်ႇဢႃႈ။ ၵႃႈပၢၼ်ႁဝ်းၼႆႉ မၼ်းပဵၼ်ပၵတိသႃႇဝၵလူး တေလႆႈတူၺ်းတီႈတုၵ်ႉၶလွၼ်ႉလွၼ်ႉ။ တႃႇတေဢွၵ်ႇၼႂ်းသဵၼ်ႈတၢင်း မၼ်းတေၸႅၵ်ႇၽႄဝႆႉသၢမ်သဵၼ်ႈၼႃႇ။ သဵၼ်ႈတၢင်းသုၶဝေႇတၼႃႇ၊ သဵၼ်ႈတၢင်းဢုပဵၵ်ႉၶႃႇဝေႇတၼႃႇ၊ သဵၼ်ႈတၢင်းတုၵ်ႉၶဝေႇတၼႃႇ။ ၵူၺ်းၵႃႈ ၵူၼ်းၵမ်ႈၼမ်ၼႆႉ မၼ်းၵႂႃႇလွင်ႈတၢင်းသုၶလႄႈဢုပဵၵ်ႉၶႃႇ။ ယိူၼ်ႉလႆႈတႄႉတႄႉၵေႃႈ မၼ်းၵႂႃႇတီႈဢုပဵၵ်ႉၶႃႇဝႆႉ။ ၸင်ႇဝႃႈ ပေႃးမၼ်းၵႂႃႇလွၵ်းလၢႆးဢုပဵၵ်ႉၶႃႇလႄႈသင် ၵႂႃႇလွၵ်းလၢႆးသုၶဝေႇတၼႃႇလႄႈသင်ၼႆတႄႉ မၼ်းလူဝ်ႇပွၵ်ႈၶိုၼ်းမႃးတီႈဢၼ်သဵၼ်ႈတၢင်းတုၵ်ႉၶဝေႇတၼႃႇတူဝ်ၼႆႉ။ ၵွပ်ႈပိူဝ်ႈသဵတ်ႈၸႃႇတြႃးၼႆႉ မၼ်းၵေႃႈတိုၼ်းဝႃႈ ၸႅင်ႈၸႅင်ႈလႅင်းလႅင်းလီလီယူႇယဝ်ႉဝႃႈ လွင်ႈတၢင်းတုၵ်ႉၶသဵတ်ႈၸႃႇၼႆႉ ပဵၼ်ဢၼ်လႂ်ၼႆ ဢၼ်တုၵ်ႉၶသဵတ်ႈၸႃႇ ဢၼ်ၸႅတ်ႈဢၼ်ၸၢင်ႇလိူဝ်ပိူၼ်ႈၼႆႉ လိူဝ်သေဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် သူႇတုမ်ၸႃႉပျႃး ၸိမ်းယွတ်ႇပဵၼ်လူႉၼႆႉ ၵူၺ်းၵႃႈ မၼ်းႁူႉငၢႆႈႁူႉဝႆးၼႃႇၼႆႉ ဢၼ်ၸဵပ်း ဢၼ်သႅပ်ႇ ဢၼ်ၵႅၼ်ႇ ဢၼ်မႆႈ ဢၼ်ႁွၼ်ႉၼၼ်ႉ မၼ်းႁၼ်ငၢႆႈႁၼ်ၽႂ်း ထၢတ်ႈလူမ်းၼႆႉ ထၢတ်ႈၾႆးၼႆႉ ပေႃးမၼ်းမႃးသိုဝ်ႈႁၼ်ယူႇ ႁူႉယူႇ မီးယူႇ ဢမ်ႇၸႂ်ႈၵဝ် လူဝ်ႇၽိုၵ်းႁဵတ်းၸိူင်ႉၼႆ ႁၼ်ယူႇ ၸဵပ်းတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ႁူႉဝႃႈမၼ်းၸဵပ်းယူႇမိူဝ်ႈလဵဝ် ၸဵပ်းတီႈမၼ်းပဵၼ်ယူႇ မီးတႄႉ ၵူၺ်းၵႃႈ သမ်ႉဢမ်ႇၸႂ်ႈၵဝ် ယွမ်းႁပ်ႉဝႃႈမၼ်းဢမ်ႇၸႂ်ႈၵဝ် ယႃႇပေပၢႆႈၼၼ်ႉၼႃႇ ယွမ်းႁပ်ႉမၼ်း ၵႂႃႇတိၵ်းတိၵ်း ထိုင်ဝႃႈမၼ်းၵႂႃႇယၢပ်ႇၵႂႃႇၽိုတ်ႇၵေႃႈ ႁဝ်းၵေႃႈၵႂႃႇသိုဝ်ႈသိုဝ်ႈ ယႃႇပေၵူင်ႉ ပေႃးၵုမ်ႇၵႂႃႇၵူင်ႉသၢႆႉၵူင်ႉၶႂႃလႄႈ ၼႆၵေႃႈ ၵမ်းမၼ်းတၼ်းထိုင်ယဝ်ႉ မၼ်းတေၵွႆပႅတ်ႈလွင်ႈတၢင်းယဝ်ႉ။ ပေႃးၶႂ်ႈႁႂ်ႈၸဵဝ်းထိုင် လူဝ်ႇၵႂႃႇသိုဝ်ႈသိုဝ်ႈၼၼ်ႉၼႃႇ ႁႂ်ႈမၼ်းၸဵဝ်းသုတ်းၸဵဝ်းသဵင်ႈ မီးတၢင်းလႂ်ၵေႃႈ မႃးသဵင်ႈသဵင်ႈလႄႈ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်းၼၼ်ႉ ပဝ်ႇႁႂ်ႈမၼ်းႁႅင်းႁႅင်းလႄႈ ၼင်ႇႁိုဝ်ၾႆးတေလုၵ်ႉ ၼင်ႇႁိုဝ်လိၼ်တေၶႅမ်ႉ ၼင်ႇႁိုဝ်ၼမ်ႉမၼ်းတေႁႅင်ႈၼၼ်ႉ ယႃႇပေမၼ်းမီးယၢင်ႇလိူဝ်လႄႈ ႁတ်းႁတ်းႁၢၼ်ႁၢၼ်ၸိူင်ႉၼႆလႄႈ ႁဵတ်းၵၢၼ်မၼ်းၵႂႃႇတိၵ်းတိၵ်းၼႆၸိုင် ၵိလေႇသႃႇၼႆႉ မၼ်းၸၢင်ႈႁဵတ်းၸိူင်ႉၵႃႈၵႃႈလႆႈတူၵ်းပႅတ်ႈဢႃႈ ၵႃႈၵႃႈလႆႈၵွႆပႅတ်ႈဢႃႈ။ ပေႃးဢမ်ႇပဵၼ်ၼၼ်ၼႆ တႃႇတေၽဝ်ၵိလေႇသႃႇၼႆႉ ဢမ်ႇငၢႆႈငၢႆႈ။ ပေႃးဢမ်ႇပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆးၼႆႉ ၵွပ်ႈပိူဝ်ႈတၼ်ႇႁႃႇၼႆႉ မၼ်းႁဵတ်းၵၢၼ်ယူႇၵူႈၶိင်ႇၵူႈၶၢဝ်းယၢမ်းၼႃႇ မၼ်းဢမ်ႇၶၢမ်ႇလႆႈ မၼ်းဢမ်ႇႁပ်ႉလႆႈ ဢၼ်ၸဵပ်းၼႆႉ ၵွပ်ႈပိူဝ်ႈမၼ်းဢမ်ႇႁပ်ႉဢမ်ႇၶၢမ်ႇလႆႈလႄႈ မၼ်းၸင်ႇတေပဵၼ်တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ် ၶႂ်ႈမၼ်းႁၢႆ ၶႂ်ႈမၼ်းမူတ်း ၵူၺ်းၵႃႈသမ်ႉဢမ်ႇႁဵတ်းလႆႈၼၼ်ႉ။ ပေႃးပဵၼ်ၼၼ်မႃး မုင်ႈမွင်းၶႂ်ႈမၼ်းႁၢႆ မုင်ႈမွင်းၶႂ်ႈမၼ်းသဵင်ႈ မုင်ႈမွင်းၶိင်ႇၶႃႈၶၢဝ်းယၢမ်း မုင်ႈမွင်းႁႂ်ႈၸဵပ်းႁၢႆၸိူဝ်းၼၼ်ႉ လွင်ႈတၢင်းမုင်ႈမွင်းၸိူဝ်းၼၼ်ႉ ပဵၼ်ဢုပႃႇတၢၼ်ႇၼႃႇ။ ပေႃးဢုပႃႇတၢၼ်ႇယဝ်ႉၼႆ ၵၢမ်ႇမၼ်းဝႃႈၼႆႉ မၼ်းတေပေႃႇမႃး တႃႇတေမီးၵၢမ်ႇမီးသင်မႃး တႃႇတေၶုၵ်းၸႂ်လႆႈၵၢမ်ႇလီၼႆႉ မၼ်းမီးဢႃႈ။ မၼ်းပဵၼ်ၵၢၼ်ဢၼ်ၸႂ်သူႈသီႈသုၵ်ႉသၵ်ႉ ၵႂႃႇဝူၼ်ႉလွင်ႈတႂ်ႈလွင်ႈၼိူဝ် ဝူၼ်ႉလွင်ႈဢမ်ႇလီ ဝူၼ်ႉလွင်ႈဢၼ်တူဝ်ၸဝ်ႈၵဝ်ႇလႆႈႁဵတ်းၽိတ်းႁဵတ်းပိူင်ႈ လႆႈၼႅင်ၸႂ်ယူႇၼၼ်ႉၼႆႉ မၼ်းပဵၼ်ဢၵုသူဝ်ႇလွၼ်ႉလွၼ်ႉၼႃႇ ဢၼ်မၼ်းဢွၵ်ႇမႃးၼၼ်ႉ ပဵၼ်ၵၢမ်ႇလမ်လွၼ်ႉလွၼ်ႉ။ ပေႃးပဵၼ်ၼၼ်ၼႆ သဵၼ်ႈတၢင်းႁဝ်းၼႆႉ ႁူႉဝႃႈတိုၼ်းတေလူင်းတၢင်းတႂ်ႈမၼ်း မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇမႃးတၢၼ်ႇႁိုဝ်ၼႆၵေႃႈ မၼ်းဢမ်ႇၸႂ်ႈၶွင်ၵဝ်လူး။ သတိဢၼ်ၵဝ်ႁၵ်ႉၼႃႇလိူဝ်ပိူၼ်ႈ ၼႂ်းလေႃးၵလူင်ၼႆႉ ပဵၼ်တူဝ်ၵဝ်ၼႆႉ သတိတူဝ်ၵဝ်တီႈမၼ်းပဵၼ်ယူႇ ႁူႉယူႇၼႆႉ ယင်းဢမ်ႇၸႂ်ႈၶွင်ၵဝ် ၵဝ်ယင်းဢမ်ႇၵူဝ်မၼ်းၼႆႉ မၼ်းတေၶႂ်ႈလႃႇႁၢင်ႈ တၢင်ႇၸိူဝ်ႉတၢင်ႇလွင်ႈၼႆႉ။ ပေႃးပဵၼ်ၼၼ်ၼႆ ၵၢမ်ႇလမ်ၼႆႉ မၼ်းဢမ်ႇၸၢင်ႈႁဵတ်းၸိူင်ႉမႃးၵိူတ်ႇလႆႈ ဢမ်ႇၸၢင်ႈႁဵတ်းႁႂ်ႈၸိူင်ႉလႆႈၽုတ်းပေႃႇလႆႈဢႃႈ။ ၵွပ်ႈပိူဝ်ႈမၼ်းၽုတ်းလႆႈ ၵွပ်ႈပိူဝ်ႈမီးလွင်ႈတၢင်းၶၢမ်ႇယိူၼ်ႉလႄႈ တၼ်ႇႁႃႇဝႃႈၼႆႉ မၼ်းႁဵတ်းၵၢၼ်လႆႈယဝ်ႉ။ ပေႃးမၼ်းႁဵတ်းၵၢၼ်လႆႈယဝ်ႉၼႆ ဢုပႃႇတၢၼ်ႇၵေႃႈ မၼ်းၸၢင်ႈၵႂႃႇႁဵတ်းၵၢၼ်လႆႈ။ ပေႃးဢုပႃႇတၢၼ်ႇမၼ်းႁဵတ်းၵၢၼ်လႆႈၼႆၵေႃႈ ၵၢမ်ႇမၼ်းဝႃႈၼၼ်ႉ မၼ်းၵေႃႈဢမ်ႇၸၢင်ႈၵိူတ်ႇလႆႈ။ ပေႃးၵၢမ်ႇမၼ်းဢမ်ႇၸၢင်ႈၵိူတ်ႇလႆႈၵေႃႈ ၽဝဢၼ်တေမႃးတၢင်းၼႃႈၼၼ်ႉ ၽဝတီႈၵေႇသုတ်းမၼ်း ၽဝဢၼ်ဢမ်ႇလီၼႆႉ မၼ်းဢမ်ႇၸၢင်ႈပေႃႇလႆႈ။ ၸင်ႇဝႃႈ လေႃးၵုတ်ႉတရႃႇၼႆႉ မၼ်းယူႇၼိူဝ်ၵၢမ်ႇတင်းသဵင်ႈ။ လိူဝ်သေၼၼ်ႉၼၼ်ႉ ၵူႈၸိူဝ်ႉၵူႈလွင်ႈၼၼ်ႉ မၼ်းပိုင်ႈဢိင်ၵၢမ်ႇ မၼ်းဢမ်ႇၸၢင်ႈႁဵတ်းၸိူင်ႉၼၼ်ၼႃႇ မၼ်းၵေႃႈၵႃႈလႆႈပေႃႇမႃး။ ၵူၺ်းၵႃႈ ပေႃးမႃးႁဵတ်းၸၼ်ႉၵၢၼ်တြႃးၼႆႉ မၼ်းဢမ်ႇပဵၼ်ၼၼ်ယဝ်ႉ။ မၼ်းတိုၼ်းၸွမ်းၵၢမ်ႇ တိုၼ်းမုင်ႈမွင်းၵၢမ်ႇ တိုၼ်းၶႂ်ႈလႆႈဢႃႈၵၢမ်ႇၼႆႉ။ ၵွပ်ႈပိူဝ်ႈမၼ်းပေႃးၽႃႈဝၢင်းလႆႈယဝ်ႉလႄႈ ၼႂ်းတူဝ်တူၼ် တီႈမၼ်းပဵၼ်မီးယူႇၼၼ်ႉ ဢၼ်ႁၵ်ႉၼႃႇလိူဝ်ပိူၼ်ႈ ၼႂ်းလေႃးၵလူင်ၼႆႉ မၼ်းပေႃးၽႃႈဝၢင်းလႆႈယဝ်ႉလႄႈ ပေႃးပဵၼ်ၼၼ်ၼႆ တၢင်းၵႂႃႇမၼ်းတေၵႂႃႇလႂ်လႃႇ။ ပေႃးၼၼ် မၼ်းၵေႃႈလူဝ်ႇၶိုၼ်ႈတၢင်းၼိူဝ်မၢၼ်ႇမၢၼ်ႇၵူၺ်း ၸၢင်ႈၵႂႃႇတၢင်းလႂ်။ ပေႃးမၼ်းဝၢင်းလႆႈၼႆၵေႃႈ ႁူႉဝႃႈမၼ်းတိုၼ်းတေလူင်းတၢင်းတႂ်ႈမၢၼ်ႇမၢၼ်ႇၵူၺ်း မၼ်းတေၸၢင်ႈၵႂႃႇလႆႈ။ ဢၼ်ၼႆႉ ႁဝ်းလူဝ်ႇလႆႈႁူႉလွင်ႈတၢင်းဢၼ်ၼႆႉ တႃႇတေပဵၼ်ၽဝမႂ်ႇတၢင်းၼႃႈၼၼ်ႉ မၼ်းၵေႃႈပဵၼ်ၼႂ်းပတ်ႉၸုပၼ်ႇ တီႈမၼ်းပဵၼ်ယူႇမီးယူႇၼၼ်ႉၼႃႇ။ ပေႃးႁဝ်းၽႃႈဝၢင်းလႆႈ တၼ်ႇႁႃႇၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် တၼ်ႇႁႃႇၵေႃႈမၼ်းပဵၼ် ၵႂၢမ်းယိုတ်းမၼ်ႈထိုဝ်မၼ်ႈ ၵႂၢမ်းယုမ်ႇယမ်ဝႃႈ မီးႁူဝ်မီးၶႃ မီးမိုဝ်းမီးတူဝ် မီးၸႂ်မီးၸဵပ်းၼၼ်ႉၼႃႇ။ ၵွပ်ႈပိူဝ်ႈလွင်ႈတၢင်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်တုၵ်ႉၶသဵတ်ႈၸႃႇ ပဵၼ်တုၵ်ႉၶတီႈဢၼ်မၼ်းမီးတႄႉ။ ဢၼ်ႁဝ်းႁၼ်ယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈႁၼ်လွၵ်ႇလွၵ်ႇလၢႆလၢႆ မၼ်းႁၼ်ဢၼ်ၸႅတ်ႈဢႃႈ ႁၼ်သဵတ်ႈၸႃႇတြႃးဢၼ်ၸႅတ်ႈ။ ၵူၺ်းၵႃႈ တႃႇမၼ်းတေၸႅတ်ႈလႆႈၼႆႉ ပေႃးႁဝ်းဢမ်ႇႁပ်ႉလႆႈၵေႃႈ ဢမ်ႇၸႅတ်ႈၼင်ႇၵဝ်ႇ။ မၼ်းပဵၼ်ဢၼ်ပွမ် ဢၼ်ၵႅၵ်ႉမၼ်းၵူၺ်းၼင်ႇၵဝ်ႇ။ ပေႃးမၼ်းႁႅင်းၶိုၼ်ႈ ႁႅင်းၶိုၼ်ႈ ႁႅင်းၶိုၼ်ႈမႃး ႁဝ်းဢမ်ႇၶႂ်ႈၶၢမ်ႇႁႃ လွၵ်းလၢႆးၵူႈၸိူဝ်ႉၵူႈသၢမ်သႅၼ်းပိူင် ၼင်ႇႁိုဝ်လႄႈ တေႁၢႆၸဵပ်းၼၼ်ႉ ပေႃးပဵၼ်ၼၼ်တႄႉၵေႃႈ မၼ်းၸႅတ်ႈၼင်ႇၵဝ်ႇ။ သီႇတီႈႁဝ်းပေႃးသွၵ်ႈႁႃမၼ်းယူႇယဝ်ႉလႄႈ မၼ်းမႃးႁႃႁဝ်းၼႆ ႁဝ်းသမ်ႉၵူဝ်မၼ်းၵေႃႈ ဢမ်ႇသၢင်ႇထုၵ်ႇဢႃႈ။ ပေႃးပဵၼ်ၼၼ်ၵေႃႈ ၼင်ႇႁိုဝ်မၼ်းပေႃးတေၸႅတ်ႈတေၸၢင်ႇလီ မၼ်းပေႃးတေလႆႈသႅင်ၸႅတ်ႈသႅင်လီၼၼ်ႉၼႆၵေႃႈ ႁဝ်းလူဝ်ႇတူၺ်းႁႂ်ႈမၼ်းပေႃးသုတ်းဢႃႈ။ မၼ်းၸင်ႇတေၸႅတ်ႈလႆႈ။ မဵဝ်းႁဝ်းၸႅတ်ႈသင်ၵေႃႈ ၸႅတ်ႈႁႂ်ႈမၼ်းလီလီဢႃႈ မၼ်းၸင်ႇလႆႈဢၼ်ၸႅတ်ႈမၼ်းၼႃႇ။ မိူၼ်ပိူၼ်ႈဢဝ်ၶမ်း မိူၼ်ပိူၼ်ႈဢဝ်သႅင်ၼၼ်ႉၼႃႇ ၶုတ်းတိၵ်းတိၵ်းဢႃႈ မၼ်းတိုၼ်းတေလႆႈမၢၼ်ႇမၢၼ်ႇဢႃႈ မၼ်းတိုၼ်းတေလႆႈဢမ်ႇႁၢင်ႉ။ ၵွပ်ႈပိူဝ်ႈဢၼ်တုၵ်ႉၶသဵတ်ႈၸႃႇၼႆႉ မၼ်းပဵၼ်လွင်ႈတၢင်းၸဵပ်းၵႅၼ်ႇတွင်ႉတွၼ်ႇၼႄးသၼ်ႇ ဢၼ်ၼႆႉႁဝ်းၵေႃႈႁူႉဢႃႈ။ ဢၼ်ၸဵပ်းၵႅၼ်ႇတွင်ႉတွၼ်ႇၼႄးသၼ်ႇ ဢေႃႈ ပဵၼ်တုၵ်ႉၶ ဢၼ်မၼ်းၸဵပ်းၼႆႉပဵၼ်တုၵ်ႉၶၼႆႉ ႁူႉဝႃႈမၼ်းပဵၼ်တုၵ်ႉၶ။ ဢၼ်ႁူႉဝႃႈမၼ်းပဵၼ်တုၵ်ႉၶၼႆႉ ပဵၼ်တုၵ်ႉၶသဵတ်ႈၸႃႇ တုၵ်ႉၶၼႆႉမီးတႄႉ ဢမ်ႇဝႃႈလဵၵ်ႉဝႃႈၼုမ်ႇ ဢမ်ႇဝႃႈၵူၼ်းမဵဝ်းႁိုဝ် မီးၵူႈၵေႃႉ။ ၵူၺ်းၵႃႈ မၼ်းသမ်ႉလုၵ်ႉတီႈလႂ်မႃးလႃႇ ဢၼ်ၸဵပ်းၵႅၼ်ႇတွင်ႉတွၼ်ႇၼႄးသၼ်ႇၼႆႉ ယုမ်ႇဝႃႈမၼ်းမီးဢၵျွင်းမၼ်းယူႇယဝ်ႉ မီးႁဵတ်ႇမၼ်းယူႇယဝ်ႉ။ ဢၼ်ၼႆႉ မၼ်းပဵၼ်လွင်ႈတၢင်းပိင်ႇၺႃႇ တႃႇတေၶူၼ်ႉႁႃ တႃႇတေသွၵ်ႈႁႃၵမ်းၼႆႉ။ ဢေႃႈ ၸဵပ်းၼႆႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းလႄႈၸဵပ်းဢႃႈ၊ ၵွပ်ႈပိူဝ်ႈႁဝ်းမီးလွင်ႈတၢင်းဝူၼ်ႉၽိတ်းလႄႈၸဵပ်းဢႃႈ။ ယုမ်ႇၽိတ်းဝူၼ်ႉၽိတ်းၸိူင်ႉႁိုဝ်လႃႇ၊ ၵွပ်ႈပိူဝ်ႈတူဝ်သမုတယသဵတ်ႈၸႃႇၼၼ်ႉ ၵွပ်ႈပိူဝ်ႈဢတ်ႉတတိတ်ႉထိဝိၸိၵိတ်ႉသႃႇ ဢွၼ်ႁူဝ်လႄႈ မၼ်းၸင်ႇလႆႈၵိူတ်ႇၶိုၼ်ႈမႃး လွင်ႈတၢင်းၸဵပ်းဢႃႈ။ ႁဵတ်ႇႁၢၵ်ႈငဝ်ႈၸွမ်းတုၵ်ႉၶ ႁွင်ႉဝႃႈ တူဝ်သမုတယသဵတ်ႈၸႃႇၼၼ်ႉ ပဵၼ်သင်ၼႆ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇဝႃႈ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် ၼႆႉပဵၼ်ႁဵတ်ႇမၼ်း။ ပေႃးတေဢဝ်လၢႆးၸၢင်ႈတိုဝ်းၵမ်ဝႃႈ ပေႃးႁဝ်းတေဢဝ်တၢင်းၼွၵ်ႈဝႃႈၼႆ မၼ်းယၢဝ်းၼႃႇ မၼ်းၵႂၢင်ႈၼႃႇ။ ႁဝ်းၵေႃႈလႆႈထွမ်ႇလႆႈယိၼ်းလႆႈလူမႃးယူႇၼမ် ၵူၺ်းၵႃႈႁဝ်းဢမ်ႇပွင်ႇ။ ၵူၺ်းၵႃႈ ၼင်ႇႁိုဝ်ပေႃးတေပွင်ႇၵမ်းလႂ်ၵမ်းၼၼ်ႉ ၼင်ႇႁိုဝ်ပေႃးတေႁၼ်ၵမ်းလႂ်ၵမ်းၼၼ်ႉၼႆ ႁဝ်းၸင်ႇတေမႃးၼင်ႈ ဢၼ်ၼႆႉ သွၵ်ႈႁႃတူၺ်း ယၵ်ႉလီလီ ယၵ်ႉၼူၵ်ႇၼူၵ်ႇ ယၵ်ႉႁႂ်ႈမၼ်းမႃးဝႆးဝႆး ၼင်ႇႁိုဝ်မၼ်းမႃးဝႆးဝႆး ၼင်ႇႁိုဝ်ၸဵပ်းတေၵိူတ်ႇဝႆး ၼင်ႇႁိုဝ်ၸႂ်တၢႆပေႃးၵိူတ်ႇ ၼင်ႇႁိုဝ်ၸဵပ်းပေႃးၵိူတ်ႇ မၼ်းပေႃႇမႃးၵိူတ်ႇၵေႃႈယဝ်ႉဢႃႈ။ ႁႂ်ႈႁဝ်းမီးလွင်ႈတၢင်းယိူၼ်ႉ လွင်ႈတၢင်းဢူတ်း လူဝ်ႇလႆႈမီးလွင်ႈတၢင်းၶၼ်ႇတီႇ တူဝ်ၸဵပ်း ယႃႇပေၸႂ်ၸဵပ်း ဢၼ်ဝႃႈၼၼ်ႉ။ ၵေႃႈၼႆ ပေႃးႁူႉလွင်ႈတၢင်းဢၵျွင်းမၼ်း ဢၼ်ႁဝ်းမႃးႁဵတ်းၸၢင်ႈ တိုဝ်းၵမ်တြႃးၼႆႉၵေႃႈ ပိူဝ်ႈၶႂ်ႈႁူႉ ၸွင်ႇတေႁႃၼၼ်ႉ ၼင်ႇႁိုဝ်မၼ်းပေႃးတေႁူႉၼႆၵေႃႈ ၼင်ႇႁိုဝ်ပေႃးတေႁၼ်လႆႈၼႆၵေႃႈ တေလႆႈဢဝ်တူဝ်ႁဝ်းပဵၼ်တိုၼ်းၼႆႉ။ မၼ်းၸဵပ်းမၼ်းသႅပ်ႇ ပေႃးဢမ်ႇဢဝ်လွင်ႈတၢင်းၸဵပ်းၵႅၼ်ႇတူင်ႉတွတ်ႇၼႄးသၼ်ႇၼႆၵေႃႈ ဢမ်ႇႁူႉလွင်ႈဢၵျွင်းမၼ်းၼင်ႇၵဝ်ႇ။ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႄးသၼ်ႇၼႆၵေႃႈ ပိူဝ်ႈဢတ်ႉတ ၵေႃႈပိူဝ်ႈၵဝ် ၵဝ်ၵႂႃႇယုမ်ႇဝႃႈ မၼ်းမီးႁူဝ်မီးၶႃ မီးမိုဝ်းမီးတူဝ်မီးၸႂ်။ ဢေႃႈ ၵေႃႈပိူဝ်ႈႁဝ်းယုမ်ႇၽိတ်းတူဝ်ၼႆႉ။ သင်ဝႃႈမၼ်းမီးႁူဝ်မီးၶႃ မီးမိုဝ်းမီးတူဝ်မီးၸႂ်တႄႉၼႆၸိုင် ႁဝ်းလူဝ်ႇသင်ႇမၼ်းလႆႈ ယႃႇပေမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇ ၵေႃႈပိူဝ်ႈဢမ်ႇသင်ႇလႆႈ လႃးလႃးလုမ်းလုမ်းၼႆလႄႈ ၸွင်ႇဝႃႈ မၼ်းၸင်ႇတေၸဵပ်း။ ဢေႃႈ ႁူဝ်ၼႆႉဢမ်ႇမီးတႄႉလူး၊ ၶႃၼႆႉဢမ်ႇမီးတႄႉလူး၊ မိုဝ်းၼႆႉဢမ်ႇမီးတႄႉလူးၼႆ ၼႆၵေႃႈ မၼ်းတေႁူႉတေပွင်ႇ။ ပေႃးႁူႉလွင်ႈဢၵျွင်းမၼ်း ႁဵတ်ႇမၼ်းယဝ်ႉၼႆၵေႃႈ ဢေႃႈ ၵေႃႈပိူဝ်ႈႁဵတ်ႇမၼ်းၼႆၵေႃႈ ပိူဝ်ႈဢတ်ႉတ ၵႂႃႇယိုတ်းယပ်းၵပ်းမၼ်းဝႆႉဝႃႈ မီးႁူဝ်မီးၶႃ မီးမိုဝ်းမီးတူဝ်လူးၼႆ၊ ပဵၼ်ႁူဝ်ပဵၼ်ၶႃ ပဵၼ်မိုဝ်းပဵၼ်တူဝ်လူးၼႆ၊ ၵဝ်မီးႁူဝ် ၵဝ်မီးၶႃ ၵဝ်မီးမိုဝ်းမီးတူဝ်လူးၼႆ၊ မီးႁူဝ်ၵဝ် ၶႃၵဝ် မိုဝ်းၵဝ် မီးတူဝ်ၵဝ် ၸႂ်ၵဝ် ၸဵပ်းၵဝ်လူးၼႆ။ ၵေႃႈပိူဝ်ႈလွင်ႈတၢင်းႁၼ်ၽိတ်းၼႆႉ ႁၼ်ဝႃႈမၼ်းမီး ႁၼ်ဝႃႈမၼ်းပဵၼ်လူးၼႆ။ လွင်ႈတၢင်းဝူၼ်ႉၽိတ်းၵေႃႈသမ်ႉ ၶႂ်ႈမၼ်းၼိုင်ၽိုၼ်ႉတူင်ႉ ၵူၺ်းၵႃႈ ၼိုင်ၽိုၼ်ႉတူင်ႉ ၶၢႆႉယၢႆႈၵႃႈႁိုဝ်ၵေႃႈ ယင်းတိုၵ်ႉၸဵပ်း ယင်းတိုၵ်ႉပဵၼ်ယူႇ ယင်းပႆႇပူၼ်ႉလႆႈလူး တုၵ်ႉၶၼႆႉ။ ၸႂ်ယင်းတိုၵ်ႉမိူၼ်ၵဝ်ႇလူးၼႆႉ ဢမ်ႇသၢင်ႇထုၵ်ႇယဝ်ႉဝႃႈ တေလႆႈႁဵတ်းလွၵ်းလႂ်လၢႆးလႂ်လႃႇ ၵမ်းၼႆႉ။ ပေႃးပဵၼ်ၼၼ်မႃးၼႆႉ ၸင်ႇတေႁႃသဵၼ်ႈတၢင်းမၼ်းၼႃႇ ၵမ်းၼႆႉ။ သဵၼ်ႈတၢင်းမၼ်းၼႆႉ ပဵၼ်သဵၼ်ႈတၢင်းမၵ်ႉ ဢၼ်ႁဝ်းႁဵတ်းယူႇၽွင်းယၢမ်းမိူဝ်ႈလဵဝ်။ ဢၼ်မၼ်းၶဝ်ႈၸႂ်ပွင်ႇၸႂ်ငၢႆႈငၢႆႈၵေႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ဝူၼ်ႉမၢၼ်ႇမႅၼ်ႈ ဢၼ်ၼႆႉ တူဝ်ၼႆႉ။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ႁွင်ႉဝႃႈ မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ႁွင်ႉဝႃႈ ဢၼတ်ႉတၼႆႉ။ မႃးတီႈႁူဝ် ဢမ်ႇမီးႁူဝ်၊ မႃးတီႈၶႃ ဢမ်ႇမီးၶႃ၊ မႃးတီႈမိုဝ်း ဢမ်ႇမီးမိုဝ်း၊ မႃးတီႈတူဝ် ဢမ်ႇမီးတူဝ်၊ မႃးတီႈၸႂ် ဢမ်ႇမီးၸႂ်၊ မႃးတီႈၸဵပ်းၵေႃႈ ဢမ်ႇမီးၸဵပ်း။ ပေႃးမၼ်းမီး မၼ်းဢမ်ႇလူဝ်ႇၸဵပ်း၊ ပေႃးမၼ်းၸႂ်ႈၼႆ မၼ်းဢမ်ႇလူဝ်ႇၸဵပ်း ဢမ်ႇလူဝ်ႇပဵၼ်။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈလူး ဢမ်ႇပဵၼ်တႄႉ ဢမ်ႇမီးတႄႉ ဢမ်ႇၸႂ်ႈၶွင်ႁဝ်းတႄႉလူးၼႆ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉလူးၼႆ ပဵၼ်ဢၼတ်ႉတလူး။ ပေႃးဝႃႈပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ၼႆ ႁွင်ႉဝႃႈပဵၼ်တူဝ်မၵ်ႉၵသဵတ်ႈၸႃႇ ပဵၼ်သဵၼ်ႈတၢင်းမၵ်ႉ ပဵၼ်ဢၵျွင်းၶွင်သုၶ။ ႁဝ်းႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်းသုၶ။ ပေႃးႁဵတ်းၸိူင်ႉၼႆတိၵ်းတိၵ်းယဝ်ႉၼႆ ဢတ်ႉတတိတ်ႉထိၼႆႉ မၼ်းတေတူၵ်းၵႂႃႇ၊ ဝိၸိၵိတ်ႉသႃႇၼႆႉ မၼ်းတေတူၵ်းၵႂႃႇ။ ၵူၺ်းၵႃႈ မိူဝ်ႈဢၼ်မၼ်းတေတူၵ်းၼၼ်ႉၼႆတႄႉၵေႃႈ ၸႂ်ဢၼ်ႁပ်ႉႁူႉတူဝ်ၼၼ်ႉၼႃႇ ပဵၼ်တူဝ်ႁဵတ်ႇမၼ်း။ ၸႂ်ဢၼ်ႁူႉ။ ပေႃးဝၢင်းၸႂ်ဢၼ်ႁူႉလႆႈ ၸႂ်ဢၼ်ႁူႉၼႆႉ မၼ်းတေတူၵ်း။ ပေႃးၸႂ်ႁူႉတူၵ်းပႅတ်ႈယဝ်ႉၼႆၵေႃႈ ဝေႇတၼႃႇ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉၵေႃႈတူၵ်း။ ပေႃးဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇ ၸႂ်ဢၼ်တီႈမၼ်းလဵင်ႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၵိုတ်းပႅတ်ႈ မၼ်းတၢႆပႅတ်ႈဢႃႈ ၸႂ်ပုထုၸၼၼၼ်ႉ။ ပေႃးမၼ်းတၢႆပႅတ်ႈယဝ်ႉၵေႃႈ တိုၼ်ႇၶိုၼ်းမႃးမႂ်ႇ ၸူဝ်ႈလဵၵ်ႉမိုဝ်းဢွၼ်ႇၵမ်းလဵဝ်ၵူၺ်းၼၼ်ႉၵေႃႈ ၵိူတ်ႇမႃးၵေႃႈ ပဵၼ်ၵူၼ်းမႂ်ႇပႅတ်ႈယဝ်ႉ။ ပဵၼ်သီႇလဝိသုတ်ႉထိ တႃႇၼဝိသုတ်ႉထိဢႃႈ။ ပေႃးဝႃႈႁဝ်းဝႃႈ လွင်ႈတၢင်းၽွၼ်းဢၵျူဝ်းမၼ်းတႄႉ ၵူၺ်းၵႃႈၵေႃႈ ဢမ်ႇလူဝ်ႇမုင်ႈမွင်း ဢမ်ႇလူဝ်ႇၵႂႃႇထၢင်ႇ ဢမ်ႇလူဝ်ႇၵႂႃႇသင် ႁဝ်းလူဝ်ႇႁဵတ်းႁဵတ်ႇမၼ်းတိၵ်းတိၵ်း ၽွၼ်းဢၵျူဝ်းမၼ်းပဵၼ်ႁိုဝ်မႃးၼႆၵေႃႈ တေလႆႈႁူႉယူႇၼႂ်းတူဝ်ၽၢႆႇၸႂ်မၼ်းၵူၺ်းၼႃႇၵေႃႈ။ ဝႃႈၼမ်ၵေႃႈ မၼ်းဢမ်ႇလီ ဢၵျူဝ်းသုၶၼၼ်ႉ။ ပေႃးဝႃႈၼမ်ၼႃႇၵေႃႈ သမ်ႉတေမွင်း၊ ဢၼ်မွင်းၵေႃႈ သမ်ႉပဵၼ်ၵိလေႇသႃႇၼင်ႇၵဝ်ႇ၊ ဢၼ်ၶႂ်ႈပဵၼ်ၵေႃႈ သမ်ႉပဵၼ်ၵိလေႇသႃႇၼင်ႇၵဝ်ႇ၊ ဢၼ်ၵဝ်ပဵၼ်ၵဝ်မီး ၸိူဝ်းၼႆႉ ပဵၼ်ၵိလေႇသႃႇသဵင်ႈသဵင်ႈၼင်ႇၵဝ်ႇ။ မၢင်တိုၵ်ႉမီးၵဝ်ၵေႃႈ ယင်းတိုၵ်ႉပဵၼ်ၵိလေႇသႃႇ။ မၼ်းၶႂ်ႈလူဝ်ႇၶႂ်ႈပဵၼ်သင် လူဝ်ႇၶႂ်ႈမီးသင်ဢႃႈ လီလိူဝ်ပိူၼ်ႈ၊ ပဵၼ်သင် မီးသင်ၼၼ်ႉၼႃႇ လီလိူဝ်ပိူၼ်ႈ။ လူဝ်ႇႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်းၼႆႉ တိုၵ်ႉၽွၼ်းၼၼ်ႉ ယႃႇပေမုင်ႈမွင်းၶႂ်ႈပဵၼ် ယႃႇပေမုင်ႈမွင်းၶႂ်ႈလႆႈ။ တေဝႃႈၶၢၼ်ႉၼႃႇၵေႃႈဢမ်ႇလႆႈ တေဝႃႈၵႆႉပူၼ်ႉၼႃႇၵေႃႈဢမ်ႇလႆႈ လူဝ်ႇယူႇၵၢင်ၵၢင်ၼၼ်ႉၼႃႇ။ ႁဵတ်းမၢၼ်ႇမၢၼ်ႇ ႁႅင်းႁဝ်းပဵၼ်လႆႈၵိုဝ်းၵေႃႈႁဵတ်းၵႂႃႇ။ ၵူၺ်းၵႃႈ ဢၼ်မၢၼ်ႇ 2 ၸူဝ်ႈမူင်းၼႆႉ ႁဵတ်းႁႂ်ႈမၼ်းလႆႈ ပေႃးမၼ်းတူဝ်းတွၼ်းၵႂႃႇၵေႃႈ ပဵၼ်ၼမ်ႉမျၢတ်ႈႁဝ်းၼၼ်ႉတႄႉ မၼ်းဢမ်ႇႁၢႆၵႂႃႇတၢင်းလႂ်။ ဢၼ်ႁဝ်းလႆႈၼင်ႈလႆႈတူဝ်းတွၼ်းၵႂႃႇၼၼ်ႉ ဝၼ်းၼိုင်ႈၸဝ်ႉမႃးၼႆႉ ႁဝ်းတေလႆႈၸႂ်ႉ။ ပေႃးထၢတ်ႈတြႃးမၼ်းၶႂ်ႈမႃးၼႆ ၵမ်းၵေႃႈမႃးၵမ်းလဵဝ်။ ပေႃးႁဝ်းပွႆႇၽႃႈဝၢင်းလႆႈ ၵူႈၸိူဝ်ႉၵူႈလွင်ႈဢဝ်။ ၵူၺ်းၵႃႈ ဢၼ်မၼ်းၸၢင်ႈမႃးယႃႉမႃးၵဝ်းႁဝ်းၼႆႉ ပဵၼ်ဢတ်ႉတတင်းၼွၵ်ႈ။ ဝူၼ်ႉလွင်ႈပိူၼ်ႈလွင်ႈၶဝ် ဝူၼ်ႉလွင်ႈႁဝ်း ၸိူဝ်းၼႆႉ မၼ်းၸၢင်ႈမႃးယႃႉမႃးၼိၸ်ႉၸႃႇႁဝ်း။ ၵူၺ်းၵႃႈ ပေႃးႁဝ်းပွႆႇၽႃႈဝၢင်းလႆႈတၢင်းၼွၵ်ႈလႆႈဝႆးၼႆတႄႉၵေႃႈ မၼ်းလူဝ်ႇတေႃႇသူႈတၢင်းၼႂ်းၵၼ်။ လူဝ်ႇၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း မီးသၢမ်ၸုၼ်ႉၼႆၵႄႈ ဢမ်ႇမီးယၢင်ႇၼမ်။ ၵူၺ်းၵႃႈ တႃႇတေႁၼ်တူဝ် ႁၼ်ၸႂ် ႁၼ်ၸဵပ်း ယုမ်ႇဝႄႈမႃး ပေႃးတိုၵ်ႉႁၼ်ပိူၼ်ႈ ႁၼ်လႆႈ တူဝ်ႁဝ်း ၸႂ်ႁဝ်း ၸဵပ်းႁဝ်းၼႃႇ။ တိုၵ်ႉႁၼ်လွင်ႈပိူၼ်ႈတိၵ်းတိၵ်းဢႃႈ မၢင်ပွၵ်ႈၵေႃႈ ပူၼ်ႉၵႂႃႇ ၵႂႃႇဝူၼ်ႉလွင်ႈပိူၼ်ႈၼႆႉ ပူၼ်ႉၵႂႃႇ ဝူၼ်ႉလွင်ႈၶဝ်ၼႆႉ ပူၼ်ႉၵႂႃႇ ၸိူင်ႉၼႆၵၼ်ၼႃႇ။ ၵွပ်ႈပိူဝ်ႈၼၼ် ၵၢၼ်ၼင်ႈတြႃးၼႆႉ ၼင်ႈၸိူဝ်ႉလႄႈ မၼ်းတေၸဵပ်းဝႆး ၼင်ႈၸိူဝ်ႉလႄႈ တေတုၵ်ႉၶဝႆးၼႆႉ ပဵၼ်ဢၼ်ပိူင်လူင်မၼ်း။ ၼင်ႈလွၵ်းလႂ်လၢႆးလႂ်ၵေႃႈ ပေႃးမၼ်းတေၸဵပ်းဝႆး မၼ်းတေတုၵ်ႉၶဝႆး မၼ်းၸင်ႇတေၸဵဝ်းႁၼ်တြႃးဝႆးၼၼ်ႉၼႃႇၼေႃႈ။ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်တြႃးၼၼ်ႉၼႃႇ၊ ၵေႃႉလႂ်ႁၼ်သဵတ်ႈၸႃႇ ၵေႃႉၼၼ်ႉႁၼ်တြႃးၼၼ်ႉၼႃႇ၊ ၵေႃႉလႂ်ႁၼ်တြႃးယူႇမႃး ၵေႃႉၼၼ်ႉႁၼ်ၽြႃးၼၼ်ႉၼႃႇ။ ႁဝ်းတိုၼ်းတေလႆႈထူပ်းၺႃးမၢၼ်ႇမၢၼ်ႇ ပေႃးတူၺ်းၵႂႃႇတိၵ်းတိၵ်းၵေႃႈ ပေႃးဢဝ်ႁဵတ်ႇႁၢင်ႈ ဢဝ်ဢၵျွင်းမၼ်းဢွၵ်ႇဢဝ်ၵေႃႈ ဢၼ်ၼႆႉ ဢၼ်မၼ်းမျၢတ်ႈလွၼ်ႉတွၼ်းၵႄးလိူဝ်ပိူၼ်ႈ တင်းမူတ်းတင်းသဵင်ႈၼႆႉ ဢမ်ႇမီးဢၼ်လႂ်တႄႉၵေႃႈ ၼႂ်းသဵတ်ႈၸႃႇတြႃးသီႇပိူင်ၼႆႉ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈယူႇသီႇပိူင်ၼႆႉ ဢမ်ႇတေႃႇတေႃႇ တၢၼ်ႇႁဝ်းတေလႆႈထူပ်းလႆႈယိၼ်း တၢၼ်ႇႁဝ်းတေလႆႈႁူႉလႆႈႁၼ် တၢၼ်ႇတီႈႁဝ်းတေလႆႈၸၢင်ႈလႆႈၵမ်လႄႈ ဝူၼ်ႉၸွမ်းၼႆႉ ဢမ်ႇငၢႆႈငၢႆႈၼႃႇၵေႃႈ ၽြႃးပဵၼ်ၸဝ်ႈၵေႃႈ ပိူဝ်ႈႁႃလွင်ႈတၢင်းသဵတ်ႈၸႃႇတြႃးၼႆႉ ၸင်ႇလႆႈပဵၼ်ၽြႃး။ ပေႃးဢမ်ႇပႆႇႁူႉၸၵ်းလွင်ႈတၢင်းသဵတ်ႈၸႃႇတြႃးၼႆႉၵေႃႈ ဢမ်ႇလႆႈတိူဝ်ႉတြႃးၼႆႉ။ ၵူၺ်းၵႃႈ မၼ်းၵေႃႈယူႇၸမ်ႁဝ်းလူးၼႆႉ ဢၼ်ၸႅတ်ႈဢၼ်မၢၼ်ႇမၼ်းၼႆႉ မၼ်းတေယူႇၵႆတီႈလႂ်လႃႇ။ မၼ်းဢမ်ႇၸႂ်ႈယူႇၼႂ်းပပ်ႉၼႂ်းလိၵ်ႈၼႂ်းလၢႆး၊ မၼ်းဢမ်ႇၸႂ်ႈယူႇၼႂ်းမိူင်းၼႆႉမိူင်းၼၼ်ႉ၊ ဢမ်ႇၸႂ်ႈယူႇၼႂ်းႁူၺ်ႈၼႆႉႁူၺ်ႈၼၼ်ႉ၊ ဢမ်ႇၸႂ်ႈယူႇၼႂ်းထိူၼ်ႇၼႂ်းပႃႇၼႃႇ ဢမ်ႇၸႂ်ႈ။ မၼ်းတိုၼ်းမီးဝႆႉၼႂ်းတူဝ်ၼႂ်းၸႂ်ၼႆႉယူႇ ၵူႈၶိင်ႇဢႃႈ။ ၵူၺ်းၵႃႈ ႁဝ်းဢမ်ႇႁူႉတႃႇတေႁႃမၼ်းၼႃႇ။ ဢၼ်ၸႅတ်ႈၼႆႉ မၼ်းပေႃးယူႇၸမ်ႁဝ်းယူႇယဝ်ႉ။ ၸင်ႇဝႃႈ ဢၼ်ၸႅတ်ႈလိူဝ်ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉၵေႃႈ ဢမ်ႇမီးဢၼ်လႂ်ထႅင်ႈ။ ၼႆႉဢႃႈ ပဵၼ်တုၵ်ႉၶသဵတ်ႈၸႃႇ။ သမုတယသဵတ်ႈၸႃႇ ဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢၼ်ၼႆႉပဵၼ်ဢၵျွင်းတုၵ်ႉၶ။ ဢၵျွင်းသုၶသမ်ႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ ပေႃးဢမ်ႇမီးႁူဝ် မီးၶႃ မီးမိုဝ်း ၶႂ်ႈပဵၼ်ႁိုဝ်ပဵၼ်ႁိုဝ် ၶႂ်ႈမီးႁိုဝ်မီးႁိုဝ် မၼ်းၶႂ်ႈပဵၼ်ႁိုဝ်မႃးၵေႃႈယဝ်ႉ ယႃႇႁဝ်းယွမ်းၸုမ်ႉၽႃႈဝၢင်းလႆႈသဵင်ႈသဵင်ႈယဝ်ႉၼႆၸိုင် ပေႃးၸုမ်ႉၽႃႈဝၢင်းဢတ်ႉတ ဢတ်ႉတတူၵ်း ဝိၸိၵိတ်ႉသႃႇတူၵ်းယဝ်ႉၵေႃႈ မၼ်းၸင်ႇတေၶဝ်ႈၵႂႃႇတီႈပဵၼ်ၼိရေႃးထသဵတ်ႈၸႃႇ ႁွင်ႉဝႃႈၽွၼ်းဢၵျူဝ်းသုၶ ႁွင်ႉဝႃႈၼိပ်ႉပၢၼ်ႇ ဢမ်ႇၸႂ်ႈလူဝ်ႇတၢႆ လူဝ်ႇၵွႆလႆႈ ဢမ်ႇၸႂ်ႈ။ ပေႃးၶႂ်ႈမၼ်းယဝ်ႉတူဝ်ႈလီငၢမ်းၵႂႃႇၼႆၵေႃႈ လူဝ်ႇတၢႆသီႇပွၵ်ႈၼၼ်ႉၼႃႇ။ တၢႆၼိုင်ႈပွၵ်ႈပဵၼ်သေႃးတႃႇပၢၼ်ႇ၊ တၢႆသွင်ပွၵ်ႈပဵၼ်သၵိတႃႇၵၢမ်ႇ၊ တၢႆသၢမ်ပွၵ်ႈပဵၼ်ဢၼႃႇၵၢမ်ႇ၊ တၢႆသီႇပွၵ်ႈပဵၼ်ရႁၼ်းတႃႇၼၼ်ႉ။ လႄႇၵႂႃႇပဵၼ်တွၼ်ႈပဵၼ်ဢၼ်ၼၼ်ႉၼႃႇ၊ ၶၢမ်ႈၵႂႃႇ မေႃးၶ ၽ မေႃးၶ ဝိမေႃးၶ ဢဝိၸ်ႉၸႃႇ မေႃးၶၼၼ်ႉ။ မၼ်းလူဝ်ႇၽိုၵ်းဢဝ်ဢတ်ႉတၵႂႃႇဢွၼ်တၢင်းၼၼ်ႉၼႃႇ၊ ပိူင်လူင်မၼ်းၼႂ်းၵိလေႇသႃႇ 10 ပိူင်ၼႆႉ။ ပေႃးဢတ်ႉတတၢႆၵေႃႈ ဝိၸိၵိတ်ႉသႃႇမၼ်းၵေႃႈ ၶၢတ်ႇၵႂႃႇတၢင်းလင်ဢႃႈ။ ၵွပ်ႈပိူဝ်ႈၼၼ် ႁဝ်းမႃးၵျၢင်ႉတိုဝ်းၵမ်တြႃးၼႆႉ ဝႃႈလူၺ်ႈလွင်ႈဢတ်ႉတလႄႈ ဢၼတ်ႉတၼႆႉ ပဵၼ်ပိူင်လူင်မၼ်း။ ပေႃးႁၼ်ဢတ်ႉတၵေႃႈ လူဝ်ႇဝၢင်းပဵၼ်ဢၼတ်ႉတၼႆႉတိၵ်းဢႃႈ။ ပေႃးႁၼ်ၵဝ်ၵေႃႈ လူဝ်ႇဝၢင်းဝႃႈ မၼ်းဢမ်ႇၸႂ်ႈၵဝ်၊ ႁၼ်ၸႂ်ၵေႃႈ ဝၢင်းဝႃႈ မၼ်းဢမ်ႇၸႂ်ႈၸႂ်ၵဝ်၊ ႁၼ်ၸဵပ်းၵေႃႈ ဝၢင်းဝႃႈ မၼ်းဢမ်ႇၸႂ်ႈၸဵပ်းၵဝ်။ ၵႃႈၼၼ်ႉၵူၺ်းၼင်ႇၵဝ်ႇ။ တီႈတႄႉမၼ်းၵေႃႈ မီးသၢမ်ဢၼ်ၼႆ။ ၼင်ႈႁႂ်ႈႁၼ်ၵဝ်ဢႃႈ၊ ၼင်ႈႁႂ်ႈၵဝ်ၵိူတ်ႇဢႃႈ။ ပေႃးၵဝ်ၵိူတ်ႇယဝ်ႉၵေႃႈ ဝၢင်းၵဝ်ၼၼ်ႉ။ ဝၢင်းဢၼ်ဝႃႈၼႆႉ သမ်ႉလူဝ်ႇလႆႈပွင်ႇၸႂ်ထႅင်ႈၵမ်းၼိုင်ႈ၊ ၸႂ်ႈဝႃႈ ဝၢင်းဢဝ်ၶႃဝၢင်း ၸႂ်ႈၼႃႇ။ ဢီႈတီႈဝႃႈဝၢင်းၼႆလူး ပေႃးမၼ်းၸဵပ်းမႃးၵေႃႈ ဢဝ်ၶႃဝၢင်းၵေႃႈယဝ်ႉ ဢမ်ႇၸႂ်ႈၸိူင်ႉၼၼ်ၼႃႇၶႃႈ။ ဝၢင်းတီႈၸႂ်။ ဢၼ်ၶႃဢၼ်ႁဝ်းၼင်ႈၵႂႃႇ ဢၼ်ႁဝ်းတၢင်ႇၼႃႇ ၵႂႃႇၼၼ်ႉၵေႃႈ ႁဝ်းယႃႇပေၽိုၼ်ႉ ယႃႇပေၼိုင်မၼ်းၼႃႇ ယႃႇပေၶၢႆႉမၼ်းၼႃႇ။ ပေႃးၶၢႆႉၼႆ ဢၼ်ဝၢင်းဢၼ်ၼၼ်ႉတႄႉ ဢမ်ႇၸႂ်ႈဢေႃႈ။ ပေႃးႁဝ်းၼင်ႈတင်ႈဢထိထၢၼ်ႇၼႆႉၵေႃႈ ပဵၼ်ႁိုဝ်မီးႁိုဝ် လုၵ်ႇၶႂ်ႈႁၵ်းႁၵ်း ၼင်ၶႂ်ႈလွၵ်းလွၵ်း ၼိူဝ်ႉၶႂ်ႈသဵင်ႈသဵင်ႈ လိူတ်ႈၶႂ်ႈႁႅင်ႈႁႅင်ႈ ပေႃးဢမ်ႇပႆႇထိုင်ၶိင်ႇၶႃႈၶၢဝ်းယၢမ်း 2 ၸူဝ်ႈမူင်း 2 ၼႃႇရီတႄႉ ၵဝ်ၵေႃႈတေဢမ်ႇၽိုၼ်ႉ ၼိုင် ဢထိထၢၼ်ႇၵဝ်တေဢမ်ႇႁႂ်ႈလူႉ ၵဝ်တေဢမ်ႇသုမ်းယဝ်ႉ ၵဝ်လူႇယဝ်ႉၵေႃႈ လူႇဝႆႉၵမ်းၵွၼ်ႇ 2 ၸူဝ်ႈမူင်းတႄႉ ဢမ်ႇဢဝ်ပွၵ်ႈၶိုၼ်းယဝ်ႉၼႆ ႁဵတ်းၸိူင်ႉၼႆၵမ်းၼိုင်ႈ။ ပေႃးႁဵတ်းၸိူင်ႉၼၼ်တိၵ်းတိၵ်းၼႆ မၼ်းၶၢမ်ႇလႆႈၼင်ႇၵဝ်ႇသႄႉ ၵိလေႇသႃႇၼႆႉ ၵႃႈၵႃႈလႆႈၵွႆပႅတ်ႈ ၵႃႈၵႃႈလႆႈၵိုတ်း ၵႃႈၵႃႈလႆႈၶၢတ်ႇပႅတ်ႈဢႃႈ။ လၢႆးမၼ်းၵေႃႈ ဝႆးလိူဝ်ၼႆႉၵေႃႈ ဢမ်ႇမီးသင်ထႅင်ႈယဝ်ႉဢႃႈ၊ သိုဝ်ႈလိူဝ်ၼႆႉၵေႃႈ ဢမ်ႇမီးသင်ထႅင်ႈယဝ်ႉဢႃႈ၊ ၸႅတ်ႈလိူဝ်ၼႆႉၵေႃႈ ဢမ်ႇမီးသင်ထႅင်ႈယဝ်ႉဢႃႈ၊ ဢမ်ႇႁူႉလၢႆးလႂ်ဢႃႈ တေၸႅတ်ႈတေသိုဝ်ႈသႅတ်ႉၵႂႃႇတၢၼ်ႇၼႆႉတႄႉၵေႃႈ ၵွပ်ႈပိူဝ်ႈၼၼ်ၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ် ၶဝ်ႈဢူၵ်းၶဝ်ႈၸႂ်။ ထမ်းမီးၼႆၵေႃႈ ႁဝ်းပေႃးႁၼ်၊ ထမ်းၸႂ်ၼႆၵေႃႈ ႁဝ်းပေႃးႁူႉ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉဝႃႈ ၸဵပ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ်၊ ဢမ်ႇၸႂ်ႈမိုဝ်းၵဝ် တူဝ်ၵဝ်၊ ဢမ်ႇၸႂ်ႈၸႂ်ၵဝ် ၸဵပ်းၵဝ်၊ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ၸဵပ်း ၵႅၼ်ႇ တူင်ႉ တွၼ်ႇ ၼိတ်ႉသၢၼ်ႇ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ၊ ထမ်းၸႂ်ႁူႉႁၼ် ၸဵပ်း ၵႅၼ်ႇ တူင်ႉ တွၼ်ႇ ၼိတ်ႉသၢၼ်ႇ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ ၼႆႉပဵၼ်ဢၼတ်ႉတ။ ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်ၵေႃႈလီ ဝူၼ်ႉၵေႃႈလီ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။